ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုင်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃးဢုၼ်ႇတီႈ ဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁဝ်းၼင်ႈၽႃႈၵႆႇၵုတ်ႇ ၶႃၶႂႃၶတ်းတၢင်ႇၶႃသၢႆႉၵေႃႈလႆႈဢမ်ႇၼၼ် ၶႃသၢႆႉၶတ်းတၢင်ႇၶႃၶႂႃၵေႃႈလႆႈ တၢင်ႇမၼ်းသုင်သုင်။ ပေႃးယဝ်ႉၼႆ ႁဝ်းဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်လဵၼ်ႈ ႁူႉၼၼ်ႉ။ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ ဢွၼ်တၢင်း ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်းၼႆႉ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဢၼ်ဝႃႈ ပဵၼ်ႁဝ်းမီးႁဝ်းၼၼ်ႉ ဢၼ်ႁဝ်းဢုပ်ႉပိူင်ႇလႆႈဢၼ်ဝႃႈၼၼ်ႉ ၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ မၼ်းၵိူတ်ႇၶိုၼ်ႈယဝ်ႉ မၼ်းတင်ႈယူႇ၊ မၼ်းတင်ႈယဝ်ႉၼႆႉ မၼ်းလူႉၵႂႃႇ။ ၼႆႉပဵၼ်သၽႃႇဝဢၼတ်ႉတ။ လွင်ႈတၢင်းသိူဝ်းၸႂ်ၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇ။ လွင်ႈတၢင်းၶီၸႂ်ၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇ။ လွင်ႈတၢင်းတီႈႁဝ်းလႆႈမႃး တေပတိသၼ်ႇထေႇ မိူၼ်တိုၵ်ႉလဵၵ်ႉလဵၵ်ႉဢွၼ်ႇဢွၼ်ႇၼၼ်ႉၼႆႉ မၼ်းၵိူတ်ႇၶိုၼ်ႈယဝ်ႉၼႆႉ မၼ်းတင်ႈယူႇ။ ၵမ်းလိုၼ်းသုတ်းမႃးၼႆႉၵေႃႈ ၵိူင်းလူႉၵႂႃႇၼင်ႇၵဝ်ႇ။ လွင်ႈတူဝ်ႁဝ်းၼၼ်ႉၵေႃႈ လွင်ႈၸႂ်ၼၼ်ႉၼႆႉၵေႃႈ မၼ်းၵိူတ်ႇမႃးယဝ်ႉၼႆႉ မၼ်းတင်ႈယူႇယဝ်ႉၵေႃႈ လူႉၵႂႃႇ။ ၼႆႉ သၽႃႇဝဢၼတ်ႉတ တိုၼ်းဢုပ်ႉပိူင်ႇလႆႈလႃးလႃးၼၼ်ႉၼႃႇ။ ပေႃးမိူဝ်ႈလႂ်လႄႈ ႁဝ်းၵႂႃႇယိုတ်းယပ်းၵပ်းမၼ်းဝႆႉၼႆႉ ပေႃးဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ဢၼ်လီလူလီတူၺ်း ဢၼ်ၸိူၵ်ႈ ဢၼ်လီထွမ်ႇ ဢၼ်ႁၢင်ႈလီ ဢၼ်လီၼူမ် ဢၼ်လီၵိၼ် ဢၼ်လီထီးလီတိူဝ်ႉလီၼုင်ႈယူႇ ဢၼ်ၸိူၵ်ႈၸႂ်ယူႇၼၼ်ႉၼႆႉ ႁဝ်းၶႂ်ႈမၼ်းတင်ႈယူႇ။ မၼ်းၵိူတ်ႇမႃးယဝ်ႉၼႆႉၵေႃႈ ႁႂ်ႈမၼ်းတင်ႈဝႆႉ ယႃႇႁႂ်ႈမၼ်းလူႉ။ ဢၼ်ၼၼ်ႉၼႃႇ မၼ်းပဵၼ်မေႃႇတီႈႁဵတ်းႁႂ်ႈ ၵႂၢမ်းယၢၵ်ႈ ၶႂ်ႈၶႂ်ႈပဵၼ်ၼၼ်ႉ ၽႄႈၶိုၼ်ႈမႃး။ ၵေႃႈၼႂ်းလွင်ႈတၢင်းဢၼ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ လွင်ႈဢၼ်ဢမ်ႇၸိူၵ်ႈ မၼ်းႁဝ်းဝႃႈ သဵင်ဢမ်ႇလီ ႁၢင်ႈဢမ်ႇလီ ႁဝ်းဝႃႈ သဵင်ဢမ်ႇလီ ႁၢင်ႈၸႃႉ မဵၼ်ၼႃႇ ဢမ်ႇလီၵိၼ် ဢမ်ႇလီထီး ဢမ်ႇလီတိူဝ်ႉ ဢမ်ႇၸိူၵ်ႈ ၶႂ်ႈမၼ်းလူႉဝႆးဝႆး။ မိူၼ်ၼင်ႇ ပေႃးမၼ်းၵိူတ်ႇၶိုၼ်ႈတင်ႈမႃးယဝ်ႉၼႆၵေႃႈ လူႉဝႆးဝႆးၼႆ ၶႂ်ႈဝႃႈၼၼ်။ တီႈတႄႉမၼ်းၵေႃႈ ဢမ်ႇပိူင်ႈၵၼ်ၼႃႇ။ လွင်ႈတၢင်းတုၵ်ႉၶၼၼ်ႉၼႆၵေႃႈ မၼ်းၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇၵူၺ်းၼင်ႇၵဝ်ႇ။ လွင်ႈတၢင်းသုၶၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇၵူၺ်းၼင်ႇၵဝ်ႇ။ လွင်ႈတၢင်းဢၼ်လႆႈႁႆႈလႆႈႁွင်ႉၼၼ်ႉ ပဵၼ်ၼမ်ႉႁူၼမ်ႉတႃၼၼ်ႉၼႆႉ မၼ်းၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇၵူၺ်းၼင်ႇၵဝ်ႇ။ လွင်ႈတၢင်းဢၼ်ပျေႃႇမူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ် ႁုၼ်ႉႁုၼ်ႉၸူမ်းၸူမ်းၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇၵူၺ်းၼင်ႇၵဝ်ႇ။ မီးဢၼ်လႂ်တီႈမၼ်းမီးလွတ်ႈမီးၵႅၼ်ႇတႄႉတႄႉ ၸင်ႇဝႃႈမၼ်းပဵၼ်ဢသႃႇရၵထေႇ မီးလွတ်ႈမီးၵႅၼ်ႇဝႃႈ။ သႃႇရင်ႇၼႆႉ ႁဝ်းလူဝ်ႇႁႃတီႈဢၼ်မၼ်းမီးလွတ်ႈမီးၵႅၼ်ႇဝႃႈ။ ဢၼ်မၼ်းမီးလွတ်ႈမီးၵႅၼ်ႇၼၼ်ႉ ႁဝ်းလူဝ်ႇႁၼ်သၽႃႇဝပိူင်တႄႉ။ မဵဝ်းတီႈဢၼ်မၼ်းဢုပ်ႉပိူင်ႇ ၽွင်းငမ်းၸီႉၼႂ်မၼ်းလႆႈၼၼ်ႉ မၼ်းပဵၼ်သၽႃႇဝ တိုၼ်းတီႈဢမ်ႇဢုပ်ႉပိူင်ႇ ၽွင်းငမ်းမၼ်းလႆႈလႃးလႃးၼၼ်ႉၼႃႇ။ ပဵၼ်ဢၼ်လႂ်ၵေႃႈ ပဵၼ်ၵိူတ်ႇပဵၼ် ၼႂ်း 26 ၶူင်းၼႆႉ ၼႂ်းတုၵတိပုင်ႇသီႇ သုၵတိပုင်ႇသွင် ဢတုၵ်ႉၶမသုၶပုင်ႇ 15 ၼႆႉ ႁွင်ႉဝႃႈ 26 ၶူင်း။ တီႈတႄႉတင်းသဵင်ႈၼႆႉ မီးယူႇ 31 ၶူင်း။ ၼႂ်းဢဝ်တင်ႈတႄႇ တုၵတိ သုၵတိ ဢတုၵ်ႉၶမသုၶ ၶိုၼ်ႈႁွတ်ႈၸွတ်ႇထိုင်တီႈမိူင်းသၢင်သုထဝႃႇသၼႆႉ။ သၢင်သုထဝႃႇသၼႆႉ မၼ်းပဵၼ်သၢင်တီႈၸဝ်ႈဢၼႃႇၵၢမ်ႇၶဝ်ယူႇ။ ၼႂ်းဢၼႃႇၵၢမ်ႇၼႆႉၼႆႉၵေႃႈ သမ်ႉၽႄဝႆႉပဵၼ်ယူႇႁႃႈၸုမ်းၼင်ႇၵဝ်ႇ။ သတ်ႉထႃႇဢၼႃႇၵၢမ်ႇ ဝီႇရိယဢၼႃႇၵၢမ်ႇ သတိဢၼႃႇၵၢမ်ႇ သမႃႇထိဢၼႃႇၵၢမ်ႇ ပိၺ်ႇၺႃႇဢၼႃႇၵၢမ်ႇ။ ၼႂ်းၸၼ်ႉသုတသႃႇ သုတသီႇ ဢဝိႁႃႇ ဢတပ္ပႃႇ ဢၵၼိတ်ႉထႃႇ တီႈလႆႈဝႃႈ ၼႂ်းၸၼ်ႉဢရိယႃႇ ဢၼတ်ႉတႃႇ မၼ်းဝႃႈ မၼ်းၼပ်ႉၸွမ်းၼႂ်းတူဝ်သတ်ႉတဝႃႇ။ ၵွပ်ႈပိူဝ်ႈဝႃႈ မၼ်းတိုၼ်းတေလႆႈၼိပ်ႉပၢၼ်ႇ၊ သင်ဝႃႈမၼ်းတၢႆၼႂ်းသၢင်ယဝ်ႉၼႆၵေႃႈ မၼ်းတေလႆႈ မၼ်းတိုၼ်းတေႁွတ်ႈထိုင်ပဵၼ်ရႁၢၼ်းတႃႇ။ ၼႆႉ ၸင်ႇဝႃႈ ဢၼ်သတ်ႉတဝႃႇ တီႈဢၼ်မီးလွင်ႈတၢင်းလႅၵ်ႈလၢႆႈၶၢႆႉယူႇ ၼႂ်း 26 ၽူၼ်းၼႆႉ မၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉတိၵ်းတိၵ်း။ တႃႇဢၼ်မၼ်းတေၶိုၼ်ႈၼႆႉ မၼ်းယၢပ်ႇ၊ ဢၼ်လူင်းၼႆႉ မၼ်းဝႆးၼႃႇ။ ၸင်ႇဝႃႈ ႁၼ်ႁဝ်းမႃးၵိူတ်ႇပဵၼ်ၵူၼ်းယဝ်ႉၼႆ ႁႂ်ႈႁူႉၵႃႈၶၼ်ၵူၼ်းၼႃႇ။ ပေႃးၵိူတ်ႇပဵၼ်ၵူၼ်း ႁူႉၵႃႈၶၼ်ၵူၼ်း ပွင်ႇဝႃႈႁဝ်းဢမ်ႇၸႂ်ႈၵူၼ်းၼၼ်ႉၼႃႇ။ ပေႃးပဵၼ်ၵူၼ်းယဝ်ႉ ႁူႉၵႃႈၶၼ်ၵူၼ်းၼႆ တေလႆႈႁွင်ႉဝႃႈပဵၼ်ၵူၼ်း။ ပေႃးပဵၼ်ၵူၼ်းယဝ်ႉၼႆ ႁႂ်ႈလႆႈထူပ်းၺႃးသႃႇသၼႃႇ၊ ထူပ်းၺႃးသႃႇသၼႃႇယဝ်ႉၼႆ ႁႂ်ႈလႆႈပဵၼ်ဢရိယႃႇ။ ဢမ်ႇပႆႇပဵၼ်ဢရိယႃႇၼႆၵေႃႈ ႁူႉသဵၼ်ႈတၢင်းတႃႇတေပဵၼ်ဢရိယႃႇ။ ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ပွင်ႇဝႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ၊ ႁဝ်းႁူႉလီလီဢႃႈ။ ပေႃးႁဝ်းယၢင်ႈၸွမ်းသဵၼ်ႈတၢင်း တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ တိုၼ်းတေႁွတ်ႈဝၼ်းၼိုင်ႈၸဝ်ႉၸဝ်ႈ။ ပေႃးယိူၼ်ႉယၢပ်ႇလႆႈၼႆၵေႃႈ မၼ်းတိုၼ်းတေထိုင်တီႈသႃႇလႆႈ။ ပေႃးယိူၼ်ႉတုၵ်ႉၶလႆႈၼႆၵေႃႈ မၼ်းတိုၼ်းတေထိုင်တီႈဢၼ်သုၶလႆႈ။ ပေႃးဝႃႈမီးလွင်ႈတၢင်းဢမ်ႇမၼ်ႈၵိုမ်းၵေႃႈ ဢၼ်မၼ်ႈၵိုမ်းၼႆႉမီး။ ပေႃးမီးလွင်ႈတၢင်းတီႈဢၼ်တုၵ်ႉၶၼႆၵေႃႈ ဢၼ်သုၶ သၼ်တိသုၶ ၼႆဝႃႈၼႆႉမီး။ ပေႃးဝႃႈမီးလွင်ႈတၢင်းဢၼတ်ႉတၼႆၵေႃႈ လွင်ႈတၢင်းၼႆႉမၼ်းပဵၼ်ဢမတၼႆၵေႃႈမီး။ ၼႆႉႁဝ်းတေလႆႈမီးလွင်ႈတၢင်းယုမ်ႇၸိူင်ႉၼႆဝႆႉ။ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ယုမ်ႇယမ်ၶၼ်ႇထႃႇဝႃႈ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈၶၼ်ႇထႃႇႁႃႈပိူင် တီႈဢၼ်ႁဝ်းလႆႈမႃးၼႆႉ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ထႅင်ႈ။ ႁဝ်းတေၵႂႃႇႁူဝ်မူၼ်ႈၸူမ်းပျေႃႇလွင်ႈ မၼ်းယူႇတီႈသင်ၼႆ မၼ်းပဵၼ်ၵွင်တုၵ်ႉၶလူင်။ မၼ်းမိူၼ်ၼင်ႇႁိူၼ်းႁႃႈလင်၊ ႁဝ်းလဵၼ်ႈလႄႇၵႂႃႇၵူႈလင် ၵူႈလင် ၵူႈလင်၊ ၵူၺ်းၵႃႈ ယူႇလင်လႂ်ၵေႃႈဢမ်ႇဢိမ်ႇ၊ ယူႇလင်လႂ်ၵေႃႈဢမ်ႇတိူၵ်ႈ။ မၼ်း ႁိူၼ်းၶၼ်ႇထႃႇႁႃႈလင်ၼႆႉ ႁဵတ်းသၢင်ႈသၢင်ႈပွင်ဝႆႉသေႇသေႇ။ ပေႃးမိူဝ်ႈလႂ်ႁဝ်းဢမ်ႇၽႃႈပႅတ်ႈ ႁဝ်းဢမ်ႇၸုၼ်ႉဢွၵ်ႇပႅတ်ႈၼႆႉ ႁဝ်းတေၸႂ်တိတ်းမၼ်းတိၵ်းတိၵ်းဢႃႈ။ ႁိူၼ်းႁႃႈလင်လူင်ၼႆႉ မဵဝ်းဢၼ်မၼ်းၽႃႈယၢပ်ႇ၊ မဵဝ်းမၼ်းပဵၼ်ၵွင်တုၵ်ႉၶလူင်၊ ႁဝ်းသမ်ႉထၢင်ႇဝႃႈမၼ်းပဵၼ်သုၶ တိၵ်းတိၵ်းၼၼ်ႉၼႃႇ။ ပေႃးႁဝ်းဢမ်ႇႁူႉလွင်ႈမၼ်းၵေႃႈပဵၼ်ၼႆ။ ၸင်ႇဝႃႈ ပေႃးႁဝ်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉပဵၼ်ဢၼတ်ႉတ ဢၼ်ၼႆႉႁဝ်းပဵၼ်လွင်ႈဢရိယႃႇ။ ၸင်ႇဝႃႈ ၵိူတ်ႇပဵၼ်ၵူၼ်း ႁႂ်ႈႁူႉၵႃႈၶၼ်ၵူၼ်း၊ ၵိူတ်ႇပဵၼ်ၵူၼ်း ပေႃးဢမ်ႇႁူႉၵႃႈၶၼ်ၵူၼ်း ပွင်ႇဝႃႈဢမ်ႇၸႂ်ႈၵူၼ်း။ ၵိူတ်ႇပဵၼ်ၵူၼ်းယဝ်ႉ ႁႂ်ႈလႆႈထူပ်းၺႃးသႃႇသၼႃႇ၊ ထူပ်းၺႃးသႃႇသၼႃႇယဝ်ႉ တေလႆႈႁူႉသဵၼ်ႈတၢင်း တႃႇတေပဵၼ်ဢရိယႃႇ။ ႁဝ်းဝႃႈပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ဝႃႈၼႆႉ ႁဝ်းဝႃႈ မိူဝ်ႈၽြႃးပဵၼ်ၸဝ်ႈ တိုၵ်ႉယူႇသဝ်းတီႈမိူင်းသႃႇဝတ်ႉထိ တီႈဝတ်ႉၸေႇတဝုၼ်ႇ ၶွင်ဢၼႃႇထပိၼ်ႇတိၵသထေး လႆႈလူႇတၢၼ်းဝႆႉၼၼ်ႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ယူႇသဝ်းဢဝ်ဝႃႇ တီႈမိူင်းသႃႇဝတ်ႉထိၼႆႉ ၼမ်ၼႃႇ။ ပေႃးဝႃႈၼႃႇ ဢရိယႃႇၵေႃႈ မီးၼမ်ၼႃႇ၊ ၵူၼ်းႁဵတ်းတြႃးၵေႃႈ မီးၼမ်ၼႃႇၼၼ်ႉၼႃႇ။ ပေႃးၵႂႃႇတၢင်ႇဝၢၼ်ႈတၢင်ႇမိူင်းၼႆႉ ပိူၼ်ႈပေႃး ၶႂ်ႈႁဵတ်းၵႃႈႁိုဝ်ၵေႃႈ ႁဝ်းဝႃႈ တင်ႈတႄႇဢဝ်ၶုၼ်မိူင်းမႃး ႁွတ်ႈထိုင်တေႃႇထိုင် ၵူၼ်းဝၢၼ်ႈၵူၼ်းမိူင်းၼႆႉ ႁဝ်းဝႃႈ ၶိုင်သဵင်ၼႆႉ မီး 70 လၢၼ်ႉၼႆႉ ပေႃးၶႂ်ႈၼမ်လိူဝ်မိူင်းမၢၼ်ႈၼႆႉဝႃႈ ပေႃးၶႂ်ႈၼမ်လိူဝ်မိူင်းပျီႇထွင်ႇသု ၼႂ်းမိူင်းမၢၼ်ႈၼႆႉ မိူင်းႁူမ်ႈတုမ်ၼႆႉ တီႈမွၵ်ႈၵႃႈမိူင်းထႆးယဝ်ႉဝႃႈ။ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၶုၼ်မိူင်းၵေႃႈ ယုမ်ႇယမ် ၽြႃး တြႃး သင်ႇၶႃႇ ၵွပ်ႈပိူဝ်ႈၼၼ်လႄႈ ႁႅင်းတႃႇသႃႇသၼႃႇ တီႈႁိူဝ်ႈပိူင်သႂ်ၼႆႉၼႆၵေႃႈ ၽြႃးပဵၼ်ၸဝ်ႈၼႆႉၵေႃႈ ႁုပ်ႈဢဝ်ငဝ်ႈမၼ်းၼမ်တၢင်းဢႃႈ။ တႃႇတေမီးသိုၵ်းမီးသိူဝ်ၼႆၵေႃႈ ပေႃးၽြႃးပဵၼ်ၸဝ်ႈႁဝ်းၵႂႃႇႁုပ်ႈဢဝ်ငဝ်ႈမၼ်းယဝ်ႉၼႆၵေႃႈ မၼ်းၵေႃႈယဵၼ်ၵႂႃႇ ယဵၼ်ငႄႈၵႂႃႇ။ ၵွပ်ႈပိူဝ်ႈၼၼ်ၼႆႉ ၵေႃႈလီဝႃႈ တႄႉၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ မၼ်းပဵၼ်မဵဝ်းတီႈဢၼ်သိုၵ်းငမ်းယဵၼ်။ ၵူၺ်းၵႃႈ သိုၵ်းငမ်းယဵၼ်ၼႆႉ မၼ်းယဵၼ်လၢႆလၢႆဢႃႈ၊ လေႃးၵီႇၵေႃႈယဵၼ် လေႃးၵုတ်ႉတရႃႇၵေႃႈလႆႈ။ ၼႆႉ ၵွပ်ႈပိူဝ်ႈၼၼ်ၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉယူႇသဝ်းၼၼ်ႉ ၼႂ်းမိူင်းသႃႇဝတ်ႉထိၼၼ်ႉ ၽူႈတီႈပဵၼ်ဢရိယႃႇၼႆႉ မီးယူႇ 50 လၢၼ်ႉဝႃႈ။ ဢၼ်တီႈပဵၼ်လွင်ႈဢရိယႃႇၼႆႉ မီးယူႇ 10 လၢၼ်ႉဝႃႈ။ ဢၼ်တီႈပဵၼ်တဵၵ်ႉထိ ယုမ်ႇယမ်သႃႇသၼႃႇၼႆႉ မီးယူႇ 10 လၢၼ်ႉဝႃႈ။ မေႃ မၼ်းတေပဵၼ် မၼ်းတေပျေႃႇၵေႃႈ 40-50 လၢၼ်ႉၼႆႉ သင်ႇၶႃႇၵေႃႈ သမ်ႉၵေႇၵေႇၼႃႇ။ ဢၢၼ်ႇႁူဝ်သႅၼ်မၼ်းၵူၺ်းၵူၺ်းဢႃႈ။ ပေႃးၵႂႃႇတုင်းသွမ်းဝတ်ႉဝႃးၽႃသိူဝ်ၼႆႉ မၼ်းတေယႂ်ႇပွၵ်ႈၵႃႈႁိုဝ်။ ၼႂ်းဝၢၼ်ႈၼႂ်းမိူင်းၼႆႉ တေပဵၼ်ပွႆးလူႇပွႆးတၢၼ်းဝႆႉသေႇသေႇၵေႃႈ ႁဝ်းဝႃႈ ပေႃးပဵၼ်ဢရိယႃႇၼႆႉ လွင်ႈသတ်ႉထႃႇၼႆႉ မၼ်းမီး လွင်ႈတၢင်းယုပ်ႈယွမ်းမၼ်းၼႃႇ မၼ်းတေပျေႃႇၵႃႈႁိုဝ်ၼေႃႈ။ ၵၢပ်ႈပၢၼ်မိူဝ်ႈၼၼ်ႉၼႃႇ ႁဝ်းမႃးဝူၼ်ႉတူၺ်းလီလီ။ ၶုၼ်ဝၢၼ်ႈၶုၼ်မိူင်းၵေႃႈ သမ်ႉယုမ်ႇယမ် သတ်ႉထႃႇ ပရႃႇတြႃး သင်ႇၶႃႇ။ တွၼ်ႈၼၼ်ႉ ၶုၼ်ႁေႃၶမ်း ပသဵၼ်ႇတိ ၵုသရမင်းၼၼ်ႉ ပေႃးလႆႈယွၼ်းၶႂၢင်ႉတီႈၽြႃးပဵၼ်ၸဝ်ႈဝႆႉဝႃႈ ႁႂ်ႈၶႃႈလႆႈမႃးႁႃၽြႃးပဵၼ်ၸဝ်ႈ ၵူႈဝၼ်းဝၼ်း ႁႂ်ႈၶႃႈလႆႈမႃးထၢမ် တြႃးတီႈဢၼ်ၶႃႈၶွင်ႈၶမ်ၸႂ်ၼၼ်ႉ။ ပေႃးၶႃႈမီးလွင်ႈတၢင်း ထၢင်ႇထိူပ်ႇ လွင်ႈတၢင်းၶေႃႈသူင်သႆႇဢၼ်လႂ်ၵေႃႈ ႁႂ်ႈၶႃႈပေႉၼႆႉ လႆႈထၢမ်လႆႈသေႇသေႇၼႆ ၽြႃးပဵၼ်ၸဝ်ႈပၼ်ၶႂၢင်ႉဝႆႉ။ ၶုၼ်ႁေႃၶမ်း ပသဵၼ်ႇတိ ၵုသရမင်းၼႆႉ ၼႂ်းသုတ်ႉတၼ်ႇၼႆႉ မီးဝႆႉႁင်းမၼ်းၶေႃႈၶေႃႈတင်းၵူၼ်း ဢၼ်ၵပ်းၵၢႆႇလူၺ်ႈ ၶုၼ်ႁေႃၶမ်း ပသဵၼ်ႇတိ ၵုသရမင်း ၼႂ်းသုတ်ႇၶွင် ၶုၼ်ႁေႃၶမ်း ပသဵၼ်ႇတိ ၵုသရမင်းသုတ်ႇၼႆႉၵေႃႈ မီးႁင်းမၼ်းၵမ်းလဵဝ်။ မိူၼ်ၼင်ႇ ၵမ်ႇၽၢၼ်ႇ 16 ၶေႃႈ ၸိူဝ်းၼႆႉၵေႃႈ ဢွၵ်ႇတီႈၶုၼ်ႁေႃၶမ်း ပသဵၼ်ႇတိ ၵုသရမင်း လႆႈႁၼ်ဝႆႉ လႆႈမႃးထၢမ်ၽြႃးပဵၼ်ၸဝ်ႈႁဝ်း။ ၵွပ်ႈပိူဝ်ႈ ပေႃးၶုၼ်မိူင်း ဢၼ်မီးဢႃႇၼႃႇဢမ်ႇၼၢတ်ႈ မၼ်းယိၼ်းယႅဝ်းၼႆၵေႃႈ သႃႇသၼႃႇၵေႃႈၵတ်းယဵၼ်။ ၵူၼ်းႁဵတ်းၵၢၼ်ၵုသူဝ်ႇတၢင်းလီၵေႃႈ ထၢင်ႇႁၢင်ႈလႆႈႁဵတ်း၊ ႁဵတ်းလွင်ႈတၢင်းၵႃႉၶၢႆၵေႃႈ ထၢင်ႇႁၢင်ႈလႆႈႁဵတ်းလီ။ ၸင်ႇဝႃႈ ပေႃးမႃးထူပ်းၺႃး ပုတ်ႉထၽြႃးပဵၼ်ၸဝ်ႈၼႆႉ လႆႈဝႃႈမၼ်းၵၢမ်ႇလီတႄႉတႄႉ။ မိူဝ်ႈမၼ်းၸဝ်ႈယင်းတိုၵ်ႉယူႇသဝ်း ၵႂႃႇၶျွတ်ႈဢဝ်ပေႃႈမၼ်းၸဝ်ႈတီႈမိူင်းမၼ်းၸဝ်ႈၼၼ်ႉ မိူင်းၵပ်ႉပီႇလဝုတ်ႉၼၼ်ႉ ၵႂႃႇၶျွတ်ႈဢဝ်ၼႆႉ ပေႃးဝႃႈထိုင်ၶျွတ်ႈယဝ်ႉၼႆႉၵေႃႈ မၼ်းယူႇ မၼ်းၸဝ်ႈယူႇမွၵ်ႈလၢႆဝႃႇၵႂႃႇ ယင်းယူႇၶိုၼ်းဢႃႈ ယူႇမွၵ်ႈဝႃႇသွင်ဝႃႇ တီႈဢၼ်ဝၢၼ်ႈၵိူတ်ႇမိူင်းၵိူတ်ႇၸဝ်ႈတႄႉတႄႉ။ မၼ်းၵေႃႈသမ်ႉၶိုၼ်းတေမိူဝ်းသိုပ်ႇၵႂႃႇ တႃႇတေမိူဝ်းမိူင်းသႃႇဝတ်ႉထီႇ တီႈဢၼႃႇထပိၼ်ႇတိၵသထေး လႆႈပိၵ်ႉပၢင်းဝႆႉ တီႈၵျွင်းၸေႇတဝုၼ်ႇၼၼ်ႉ ပေႃးလႆႈဢဝ်သင် မၼ်းၵေႃႈယွၼ်းသိုဝ်ႉ တီႈပဵၼ်လုၵ်ႈၶုၼ်ႁေႃၶမ်း ပသဵၼ်ႇတိ ၵုသရမင်းၼင်ႇၵဝ်ႇ ပဵၼ်လုၵ်ႈၸၢႆး ၵေႃႈယွၼ်းသိုဝ်ႉဢဝ် ၵေႃႈယွၼ်းၵူၺ်းၵႃႈ ဢမ်ႇၶၢႆ တေယွၼ်းသိုဝ်ႉဢဝ် ပေႃးၶႂ်ႈလႆႈၵေႃႈသိုဝ်ႉဢဝ်လႄႈ ဢဝ်ၶႅပ်းၶမ်းသိုဝ်ႉဢဝ်ဢႃႈ ငိုၼ်းၶမ်းဢႃႈ ၵူႈပွၵ်ႈ ဢမ်ႇၸႂ်ႈဝႃႈပဵၼ်ငိုၼ်းမိူၼ်မိူဝ်ႈလဵဝ် ပေႃးငိုၼ်းၵေႃႈပဵၼ်ၶမ်းၸႅတ်ႈၸႅတ်ႈ ပဵၼ်ႁဵတ်းဢဝ်ၼၼ်ႉၼႃႇ ဢဝ်သိုဝ်ႉတေႃႇထိုင်မၼ်းပေႃးလႆႈတွင်ႉပၢၼ်ႇဝႃႈ မၼ်းၵေႃႈတေမီး ပေႃးၵႃႈႁိုဝ်ၵေႃႈဢမ်ႇႁူႉ သိုဝ်ႉလႄႈ ပေႃးလႆႈႁႂ်ႈၵိုတ်းပႅတ်ႈဝႃႈ ၵွပ်ႈပိူဝ်ႈၼၼ်လႄႈ မၼ်းၸဝ်ႈၵေႃႈ ၸင်ႇတေၸႂႃႉမိူဝ်းတီႈမိူင်းသႃႇဝတ်ႉထီႇ။ ပေႃႈမၼ်းၸဝ်ႈတႄႉဝႃႈ ဢေႃႈ တြႃးၼႆႉ မၼ်းပဵၼ်ၶွင်လုၵ်ႈပေႃႈလူး ၼႆဝႃႈ။ ဢမူၺ်ႇဢၼ်ၼႆႉၼႆႉ ၵွပ်ႈပိူဝ်ႈဝႃႈ ပဵၼ်လုၵ်ႈၶွင်ပေႃႈလူး ၼႆဝႃႈ။ ထုၵ်ႇလီယူႇဝၢၼ်ႈႁဝ်းမိူင်းႁဝ်းဢိူဝ်ႈ လုၵ်ႈ ၼႆဝႃႈ။ ဝၢၼ်ႈမိူင်းႁဝ်းတေလႆႈၵတ်းယဵၼ်ဢိူဝ်ႈ ၼႆဝႃႈ။ မၼ်းထုၵ်ႇလီၵႂႃႇ တၢင်ႇတီႈတၢင်ႇတၢင်းယဝ်ႉ ယူႇတီႈၼႆႈ။ ပေႃးပိူၼ်ႈၶႂ်ႈလႆႈ ပိူၼ်ႈတေမႃးႁႃၵူၺ်း ၼႆဝႃႈ။ ဢမ်ႇလူဝ်ႇၵႂႃႇႁႃပိူၼ်ႈယဝ်ႉ တေၵႂႃႇဢူတ်းယၢၵ်ႇ ဢူတ်းတုၵ်ႉၶႃႉဢီႈသင် ၼႆဝႃႈ။ ပေႃႈတေႁဵတ်းပၼ်ၶႅမ်ႉၶႅမ်ႉ တီႈယူႇတီႈသဝ်း ၶႂ်ႈလႆႈၵိုဝ်းၵႂၢင်ႈၵႃႈႁိုဝ် ပုၼ်ႈတႃႇတေႁပ်ႉႁွင်းဢဝ် ပိူၼ်ႈမႃးၼၼ်ႉၼႆႉ ၽြႃးပဵၼ်ၸဝ်ႈသမ်ႉၶိုၼ်းတွပ်ႇဝႃႈ မၼ်းဢမ်ႇၸႂ်ႈ။ ဢၼ်ႁဵတ်းမႃး သၢင်ႈပႃႇရမီႇမႃး ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ဢမူၺ်ႇၼႆႉ မၼ်းဢမ်ႇၸႂ်ႈပဵၼ်ဢမူၺ်ႇပေႃႈမႄႈ၊ ဢမ်ႇၸႂ်ႈဝႃႈပဵၼ်ဢမူၺ်ႇ ၸိူဝ်ႉၶိူဝ်းပီႈၼွင်ႉ၊ မၼ်းဢမ်ႇၸႂ်ႈဝႃႈပဵၼ်ဢမူၺ်ႇ ပုၼ်ႈတႃႇၸိူဝ်ႉၶိူဝ်းႁဝ်း ဢမ်ႇၸႂ်ႈ ၼႆဝႃႈ။ မၼ်းပဵၼ်ပုၼ်ႈတႃႇဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈဢေႃႈ ၼႆဝႃႈ။ မၼ်းဢမ်ႇၸႂ်ႈဝႃႈပဵၼ်ပုၼ်ႈတႃႇႁဝ်းၵူၺ်း ၼႆဝႃႈ။ ႁဝ်းႁဵတ်း လုၵ်ႈႁဵတ်းမႃးၼႆႉ ဢမ်ႇၸႂ်ႈဝႃႈပုၼ်ႈတႃႇၸိူဝ်ႉၶိူဝ်းၸဝ်ႈၵဝ်ႇၼႃႇ၊ ႁဵတ်းမႃးပိူဝ်ႈဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ ပေႃးတေလႆႈႁူႉႁၼ် မၼ်းၵိုင်ႇထုၵ်ႇပဵၼ်ၶွင်ၵူႈၵေႃႉၵေႃႉၼၼ်ႉၼႃႇ။ မၼ်းၵေႃႈသမ်ႉထၢမ်ၼႆၼၼ်ႉ ၽြႃးပဵၼ်ၸဝ်ႈၵေႃႈသမ်ႉတွပ်ႇ ဢၼ်လုၵ်ႈႁဵတ်းယူႇမိူဝ်ႈလဵဝ်ၼႆႉၵေႃႈ ၵွပ်ႈပိူဝ်ႈၶႂ်ႈၵတ်းယဵၼ်ၵူၺ်း ၼႆဝႃႈ။ ပေႃးတေယူႇတီႈၵဝ်ႇတီႈလဵဝ်လႄႈ မၼ်းတေဢမ်ႇႁဵတ်းႁႂ်ႈၵတ်းယဵၼ်လႆႈ၊ မၼ်းတေဢမ်ႇၽႄႈတိုၼ်းသႃႇသၼႃႇလႆႈ။ ဝၼ်းၼိုင်ႈၵေႃႈ မၼ်းပေႃးပဵၼ်ၽွၼ်းလီတႃႇဝၼ်းၼိုင်ႈၼၼ်ႉၼႃႇ။ ၽြႃးပဵၼ်ၸဝ်ႈၼႆႉ ဢမ်ႇယွမ်းၵိုတ်းယွမ်းလိုဝ်ႈလူး။ တင်ႈတႄႇမၼ်းၸဝ်ႈပဵၼ်ပုတ်ႉထမႃးၼႆႉ ၵၢင်ဝၼ်းၵေႃႈ ဢမ်ႇလႆႈလိုဝ်ႈ ထိုင်ၶိင်ႇတုင်းသွမ်းၵေႃႈ ၵၢင်ၼႂ်ၸဝ်ႉမႃး တေၵႂႃႇၶျွတ်ႈတီႈလႂ် တေၵႂႃႇႁဵတ်းတီႈလႂ်ၼႆၵေႃႈ မၢင်ပွၵ်ႈႁၢမ်ႈၽၢၼ်ႇပဵၼ်သွင်သၢမ်ပႃး သီႇႁႃႈပႃးၼႆၵေႃႈမီး။ ပေႃးၵၢင်ၶိုၼ်းမႃး ႁေႃးတြႃးပၼ်ၽီၶဝ် ဝၢႆးတဵင်ႈၶိုၼ်းၵႂႃႇ ႁၢမ်ႈႁေႃးပၼ်သၢင်ၶဝ်။ တူဝ်တႄႉလႆႈလိုဝ်ႈၸူဝ်ႈၶၢဝ်း ဢၢႆႈ ပေႃးၵၢင်ၼႂ်ၸဝ်ႉမႃးၼႆႉ ဢဝ်ဢႃႇယု ၵိဝ်ႉတူၺ်းၵႂႃႇဝႃႈ ဝၼ်းမိူဝ်ႈၼႆႉၼႆႉ ထုၵ်ႇလီၵႂႃႇၶျွတ်ႈၽႂ် ဝေႇၼေႇယသတ်ႉတဝႃႇၼႆႉ မၼ်းၸဝ်ႈသမ်ႉ ထုၵ်ႇလီမိူဝ်းၶျွတ်ႈ ၵေႃႈယူႇတီႈလႂ်ၵေႃႈ တိုၼ်းမိူဝ်းၼၼ်ႉၼႃႇ။ ယႃႇပေဝႃႈပဵၼ်ရႁၢၼ်းတႃႇတေႃႇ ပေႃးတေလႆႈပဵၼ်ဢရိယႃႇၼႆၵေႃႈ တိုၼ်းမိူဝ်း ၽြႃးပဵၼ်ၸဝ်ႈၼႆႉ မၼ်းလူဝ်ႇၽိတ်းပၢင်းဝႃႈ ပေႃးဝႃႈပုၵ်ႉၵူဝ်ႇၵေႃႉၼၼ်ႉ ထုၵ်ႇလီမီးၺၢၼ်ႇလႆႈဢရိယႃႇၼၼ်ႉၼႆၵေႃႈ တိုၼ်းမိူဝ်းဝႃႈ။ ၽြႃးပဵၼ်ၸဝ်ႈဝႃႈ ဢၼ်ပီႈလုၵ်ႈႁဵတ်းယူႇမိူဝ်ႈလဵဝ်ၼႆႉၵေႃႈ မၼ်းၸၢင်ႈႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်လႆႈ မၼ်းတေဢမ်ႇလႆႈသုၵ်ႉသၵ်ႉၼႆဝႃႈ။ ပေႃးႁဝ်းၵႂႃႇ ယူႇလႂ် ၽြႃးပဵၼ်ၸဝ်ႈႁဝ်းၵႂႃႇတၢင်းလႂ်ၼႆၵေႃႈ ၶုၼ်ႁေႃၶမ်းဝႃႈ ၵူၼ်းယႂ်ႇၵူၼ်းလူင်ဝႃႈ ပိူၼ်ႈၶဝ်ႈႁႃၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်းၵေႃႈ သွၼ် သင်ႇသွၼ်ငဝ်ႈမၼ်းၼၼ်ႉၼႃႇ။ ပေႃးငဝ်ႈမၼ်းလႆႈယဝ်ႉၼႆၵေႃႈ ပၢႆမၼ်းၼႆႉ ဢမ်ႇတၢၼ်ႇႁိုဝ်။ ပေႃးၶုၼ်ႁေႃၶမ်းၼႆႉ မၼ်းမီးတီႈဢႃႇၼႃႇလူး။ ၵွပ်ႈပိူဝ်ႈၼၼ်ၼႆ ၶုၼ်ႁေႃၶမ်းၵေႃႈ သမ်ႉမီးသတ်ႉထႃႇယုမ်ႇယမ် ၼႂ်းရတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃး။ ၼၢင်းၸုမ်းလူင် ႁွင်ႉဝႃႈ ၼၢင်းႁေႃၶမ်းၼႆႉၵေႃႈ သမ်ႉယုမ်ႇယမ် ရတၼႃႇၵႅဝ်ႈမျၢတ်ႈ သၢမ်ပႃး။ ဢုပႃႇသၵ ဢုပႃႇသိၵႃႇ ဝႃႈၼႆၵေႃႈ သမ်ႉယုမ်ႇယမ် ရတၼႃႇၵႅဝ်ႈမျၢတ်ႈ သၢမ်ပႃး သမ်ႉပဵၼ်ဢရိယႃႇထႅင်ႈ။ ၶုၼ်ႁေႃၶမ်းတႄႉ ဢမ်ႇပဵၼ်ဢရိယႃႇ။ ၼၢင်းႁေႃၶမ်းၵေႃႈ ဢမ်ႇပဵၼ်ဢရိယႃႇ။ ၵူၺ်းၵႃႈ မီးသတ်ႉထႃႇယုမ်ႇယမ် ၼိူဝ်ရတၼႃႇၵႅဝ်ႈမျၢတ်ႈ သၢမ်ပိူင်၊ ယုမ်ႇယမ်ၵိူင်းတိတ်ႉထိ ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉၼႃႇ။ ၵူၺ်းၵႃႈ ဢမ်ႇပႆႇႁတ်းႁဵတ်းတိူဝ်ႉၼၼ်ႉၼႃႇ။ ၶုၼ်ႁေႃၶမ်းၶဝ်ၵေႃႈ မၼ်းပဵၼ်ၸိူင်ႉၼၼ်ၵႃႈ မၼ်းၵေႃႈမီးယူႇၵႃႈ ပၢၼ်ၵူႈပွၵ်ႈၵေႃႈ မၼ်းၵေႃႈတေမီးဢီႈသင် လွင်ႈလွင်ႈဝႆႉၵႃႈ။ မိူၼ်ၼင်ႇ ၶုၼ်ႁေႃၶမ်း ပသဵၼ်ႇတိ ၵုသလမင်းၼၼ်ႉၼႆႉ မၼ်းသမ်ႉလႆႈပဵၼ်ၽြႃးၼိုင်ႈသူႇၼႃႇ တၢင်းၼႃႈမၼ်းၼႃႇ။ မၼ်းၵေႃႈမီးလွင်ႈတၢင်းသူးတွင်းဝႆႉၼင်ႇၵဝ်ႇ။ ယူႇလႂ်ၵေႃႈ တႃႇမၼ်းတေၶိုၼ်ႈမၵ်ႉၶိုၼ်ႈတြႃးတႄႉၵေႃႈ သမ်ႉတေဢမ်ႇလႆႈၼင်ႇၵဝ်ႇ၊ တေလႆႈပျႃႇတဵၵ်းဝႆႉယူႇၵႃႈ။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈႁဝ်းၵေႃႈ မိူၼ်ၼင်ႇ ဢၼႃႇထပိၼ်ႇတိၵသထေးၵေႃႈ မီးငိုၼ်းၼႃႇလူး၊ တႃႇတေၵပ်းၶဝ်ႈၵပ်းသွမ်း ရႁၢၼ်း သင်ႇၶႃႇရႁၢၼ်းၼႆႉ တႃႇတေႁဵတ်းႁႂ်ႈသႃႇသၼႃႇ ႁိူဝ်ႈႁိူင်းသႂ်ၵႂႃႇ၊ တႃႇတေပဵၼ်ၽွၼ်းလီတႃႇၵူၼ်းတင်းၼမ်ၼႆႉ ၼႆၵေႃႈ ၶဝ်ၵေႃႈ တိုၼ်းႁဵတ်း တိုၼ်းလူႇ တိုၼ်းတၢၼ်း တိုၼ်းႁဵတ်း တိုၼ်းလူႇ တိုၼ်းတၢၼ်း။ မိူၼ်ၼင်ႇ ၼၢင်းဝိသႃႇၶႃႇၼႆႉၵေႃႈ မီးငိုၼ်းၼႃႇလူး။ ဢၼ်ၼႆႉၵေႃႈ ႁဵတ်းႁဵတ်း လူႇလူႇ တၢၼ်းတၢၼ်း ၵႂႃႇတၢင်းလႂ်ၵေႃႈ ၽႂ်ဢမ်ႇႁူႉၸၵ်းၵေႃႈ ဢမ်ႇမီးဢႃႈ။ ပေႃးပိူၼ်ႈဢမ်ႇၶဝ်ႈၸႂ် ဢမ်ႇပွင်ႇၸႂ်ၼႆၵေႃႈ ပိူၼ်ႈသမ်ႉမႃးႁႃ ဢၼႃႇထပိၼ်ႇတိၵသထေး၊ ပေႃးပဵၼ်ၸုမ်းၵူၼ်းယိင်းၼႆၵေႃႈ သမ်ႉမႃးႁႃ ၼၢင်းဝိသႃႇၶႃႇ ၸိူဝ်းၼႆႉ။ ပေႃးပဵၼ်ပွႆးပဵၼ်လၢမ်း မႃးယူႇၵူႈဝၼ်းဝၼ်းဝႃႈ ၼႂ်းမိူင်းသႃႇဝတ်ႉထိၼႆႉ မၼ်းတေပျေႃႇတေမူၼ်ႈ ပေႃးၵႃႈႁိုဝ်လႃႇ။ ၸွင်ႇဝႃႈ ပေႃးဝႃႈမၼ်းမီးလွင်ႈတၢင်းၽိုတ်ႇတၢင်းယၢပ်ႇ လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈဝႃႈၼႆၵေႃႈ ၵူၼ်းႁဝ်းမၼ်းႁဵတ်းၵၢၼ်တြႃးၶွင်မၼ်း ထၢင်ႇႁၢင်ႈဢိတ်းၼိုင်ႈ။ ပေႃးဢမ်ႇၸႂ်ႈၼႆ ၵူၼ်းႁဝ်းၼႆႉ မၼ်းမႆႈၸႂ်ၼႃႇလူး၊ လွင်ႈယူႇ လွင်ႈၵႂႃႇ လွင်ႈပႆ လွင်ႈၵိၼ် လွင်ႈသင်ၸိူဝ်းၼႆႉ။ မိူဝ်ႈပၢၼ်ယၢမ်းၼၼ်ႉၼၼ်ႉ ၵူၼ်းဢၼ်တေဢမ်ႇမီးသင်ၼႆႉ ပဵၼ်ၵူၼ်းၽၢၼ်ၼႆႉ ၵူၼ်းယွၼ်းၶေႃၵိၼ်ၵေႃႈ ၶဝ်ၵေႃႈပၼ်ၼေႃႈ။ ၵူၼ်းဢၼ်မႃးႁဵတ်းၵၢၼ်တြႃးၼႆႉၵေႃႈ ပိူၼ်ႈၵေႃႈလူႇလူႇတၢၼ်းတၢၼ်း ဢမ်ႇပေႃးလႆႈမႆႈၸႂ်ဢႃႈ လွင်ႈတႃႇတေႁဵတ်းလဵင်ႉတွင်ႉလဵင်ႉသူပ်းလဵင်ႉသႂ်ၼၼ်ႉ တေႃႇတေလႆႈယူႇလႆႈႁိူၼ်းၵႂႃႇ ပေႃးယူႇပေႃးၵိၼ်ၵႂႃႇၼႆၵေႃႈ ပိူၼ်ႈၵေႃႈပဵင်းပေႃး ပိူၼ်ႈမီးလွင်ႈတၢင်း ၶႂ်ႈႁဵတ်းၶႂ်ႈႁႃယူႇ မိူၼ်ၼင်ႇၵႃႈပၢၼ်ၽွင်းယၢမ်းလဵဝ်ၵၼ် ယူႇလႂ်လႂ်မၼ်းသၢင်ႇထုၵ်ႇ မိူဝ်ႈၵႃႈပၢၼ်ၽွင်းယၢမ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ လႆႈသူးတွင်းဝႆႉ လႆႈၼိမိတ်ႈ လႆႈဢထိထၢၼ်ႇ လႆႈပျႃႇတဵၵ်းဝႆႉၼင်ႇၵဝ်ႇ မိူၼ်ၼင်ႇ ၼႃႇထပိၼ်ႇတိၵသထေးၼႆႉၼႆၵေႃႈ မိူၼ်ၼင်ႇ ၼၢင်းဝိသႃႇၶႃႇၼႆႉၵေႃႈ ၽြႃးသူလႂ်သေဢမ်ႇဝႃႈ မၼ်းတိုၼ်းတေမီးဝႃႈ ဢုပႃႇသၵ ဢုပႃႇသိၵႃႇ ၶုၼ်ႁေႃၶမ်း တႃႇတေၸွႆႈလိူဝ်။ ပေႃးပဵၼ်ၸိူင်ႉၼႆၼႆ တေႁဵတ်းၵၢၼ်တြႃးၼႆၵေႃႈ ထၢင်ႇႁၢင်ႈလီလီ မၼ်းဢမ်ႇမီးၸူၼ်မႃးယႃႉ မၼ်းဢမ်ႇမီး ပိူၼ်ႈတေမႃးတိုၵ်းတေႃး သိုၵ်းဝၢၼ်ႈၼႆႉမိူင်းၼႆႉ တေမႃးတိုၵ်းတေႃး တေမႃးႁိမ်ဝၢၼ်ႈႁိမ်မိူင်း တေမႃးၼိပ်ႉၸၢၵ်ႈသင်ႇၶႃႇရႁၢၼ်း တေမႃးၼိပ်ႉၸၢၵ်ႈဢၼ်ၵူၼ်းၸၢင်ႈတိုၵ်းၵၼ်ၼႆႉ မၼ်းဢမ်ႇမီးၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ႁဵတ်းတြႃးၵေႃႈ မၼ်းၵေႃႈၵတ်းယဵၼ်လီ။ မၢင်ၵေႃႉတေႁဵတ်းတြႃးၼႆ တႃႇတေဢၼ်ႁဵတ်းႁႃၵိၼ်ၼႆ ပေႃးဢမ်ႇမီးၵေႃႈမီးၼႃႇ။ မၢင်ၵေႃႉၵေႃႈ မၼ်းဢမ်ႇပႆႇ ဢသိၼ်ႇပေႇမၼ်း ယင်းဢမ်ႇပႆႇတဵမ်ထူၼ်ႈတိူဝ်ႉ မၼ်းၵေႃႈမီးၼႃႇ။ ၵူၺ်းၵႃႈ ၵႃႈပၢၼ်ၽွင်းယၢမ်းမိူဝ်ႈၼၼ်ႉၼႆႉ လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈဝႃႈ တိုၼ်းဢမ်ႇဢိုပ်းၼၼ်ႉၼႃႇ။ ပေႃးမႃးႁဵတ်းၵၢၼ်တြႃးၼႆၵေႃႈ ပိူၼ်ႈဢဝ်ၵႂႃႇ ပိူၼ်ႈၵေႃႈလူႇတၢၼ်း ဢၼ်ၸႃႉဢဝ်သိၼ်ပႅတ်ႇၼႆၵေႃႈ ပိူၼ်ႈမႃးၼွၼ်းဝတ်ႉၼွၼ်းဝႃး ၸၢင်ႈတိုၵ်းၵမ်တြႃး မိူၼ်ၼင်ႇႁဝ်းႁဵတ်းမိူဝ်ႈလဵဝ်ၼႆႉ။ ဢၼ်ၵူၼ်းဢမ်ႇၸၢင်ႈၵႂႃႇႁဵတ်းၵႂႃႇႁႃၵိၼ်ၼႆၵေႃႈ ပိူၼ်ႈၵေႃႈသမ်ႉလူႇပၼ်ၶဝ်ႈၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈလိူၵ်ႈ မီးပုတ်ႉထသႃႇသၼႃႇၵူၺ်းလူႇလူႇ၊ ၵူၼ်းတၢင်ႇၽႃႇသႃႇၼႆႉ ဢမ်ႇလူႇတႄႉဢမ်ႇဝႃႈ။ ၼႆႉ မိူၼ်ၼင်ႇ ၼႃႇထပိၼ်ႇတိၵသထေးၶဝ် မိူၼ်ၼင်ႇ ၼၢင်းဝိသႃႇၶႃႇၶဝ်တႄႉ မဵဝ်းလႂ်မႃး ၶဝ်ၵေႃႈပၼ် ၶဝ်ၵေႃႈလူႇ။ ယူႇလႆႈလႄႈ လွင်ႈတၢင်းယူႇတၢင်းသဝ်း လွင်ႈတၢင်းၵိၼ်တၢင်းဝႃႈၼႆႉ ပိူၼ်ႈတေဢမ်ႇပေႃးမႆႈၸႂ်။ လွင်ႈၸႂ်ႉလွင်ႈသွႆၵေႃႈ မၼ်းတေဢမ်ႇၼမ်မိူၼ်မိူဝ်ႈလဵဝ်ဢႃႈ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈလူး၊ ပေႃးမီးၵႃးၼႆႉ ၶႂ်ႈမီးၵူႈႁိူၼ်းၼႃႇ၊ မီးလူတ်ႉၵေႃႈ ၶႂ်ႈမီးၵူႈႁိူၼ်းၼႃႇ။ ၶေႉၶဵင်ႇၵၼ်ၼေႃႈ။ မီးႁိူၼ်းၸၼ်ႉၼိုင်ႈၼေႃႈ ႁဵတ်းသွင်ၸၼ်ႉ သွင်ၸၼ်ႉ သၢမ်ၸၼ်ႉ ၶေႉၶဵင်ႇၵၼ်တိၵ်းတိၵ်းၼႃႇ။ ယူႇလၢႆၵိလေႇသႃႇၼႆႉၵေႃႈ မၼ်းၵေႃႈၼမ်ၶိုၼ်ႈတိၵ်းတိၵ်း။ ထၢင်ႇဝႃႈမၼ်းတေဝဝ်းလူင်း မၼ်းၶိုၼ်ႈယႂ်ႇမႂ်ႇသုင် ၼႂ်းရူႇပထမ်းယူႇ။ ၵူၺ်းၵႃႈ ၼႂ်းၼႃႇမထမ်းၼႆႉ မၼ်းဢမ်ႇၶိုၼ်ႈယႂ်ႇ။ ၵူၼ်းၼႆႉ မၼ်းၵႄႇ ၵႄႇၵႂႃႇတိၵ်းတိၵ်းဢႃႈ တႃႇတေၶႂ်ႈႁဵတ်းလွၵ်းလၢႆး တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းသင်ႇသႃႇရႃႇဝတ်ႉတုၵ်ႉၶၼႆႉ မၼ်းတေဢမ်ႇမိူၼ်ၵၼ်ၵႃႈႁဝ်းဢႃႈ။ ၵွပ်ႈပိူဝ်ႈၼၼ် ၼႂ်းမိူဝ်ႈၵၢပ်ႈပၢၼ်ၽွင်းယၢမ်းၼၼ်ႉၼႃႇ ပဵၼ်ၸိူင်ႉၼၼ်ဝႆႉ။ မိူၼ်ၼင်ႇၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉၵေႃႈ ပေႃးႁဝ်းပဵၼ်ၵူၼ်းယဝ်ႉ ႁူႉၸၵ်းၵူၼ်း ပေႃးႁူႉၸၵ်းၵူၼ်းယဝ်ႉၼႆႉ ၶိုဝ်းပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ။ ပုတ်ႉထသႃႇသၼႃႇဢၼ်ၸႅတ်ႈၼႆႉ ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ်ၵူၼ်းပုတ်ႉထသႃႇသၼႃႇ။ သမ်ႉမႃးႁဵတ်းၸၢင်ႈတိုဝ်းၵမ်ၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆႉၵေႃႈ မိူဝ်ႈဢၼ်ယိူၼ်ႉလႆႈၵေႃႈလႆႈ မိူဝ်ႈဢမ်ႇယိူၼ်ႉလႆႈၼႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉၵေႃႈ ဢမ်ႇလႆႈၵႂႃႇၼႆႉၵေႃႈမီး။ ၵူၺ်းၵႃႈ တေလႆႈယုမ်ႇယမ်ဝႃႈ ဢေႃႈ ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ ဢမ်ႇၸႂ်ႈဝႃႈ ၸီႉသင်ႇလႄႈ ဝၢင်းၶပ်ႉႁႂ်ႈယုမ်ႇၸႂ်။ ၵူၺ်းၵႃႈ ၼႂ်းတူဝ်ၼႂ်းၸႂ်ၽႂ်မၼ်းၼႆႉၵေႃႈ ပေႃးမၼ်းမီးလွင်ႈတၢင်းယုမ်ႇယမ်ၸိူင်ႉၼႆလႄႈ ပဵၼ်ၵူၼ်းပုတ်ႉထသႃႇသၼႃႇ ပဵၼ်လွင်ႈဢရိယႃႇ ႁဵတ်းၵႂႃႇမၢၼ်ႇမၢၼ်ႇ ဢၼ်တႃႇတေ ဢၼ်ဝႃႈပဵၼ်လွင်ႈဢရိယႃႇၼၼ်ႉ ႁၼ်ဢိၼ်ႇတိယတုၵ်ႉၶၼႆႉ မႅၼ်ႈၵေႃႈ မၼ်းသုမ်းဢႃႈ။ မၼ်းၵေႃႈႁဵတ်းၵႂႃႇမၢၼ်ႇမၢၼ်ႇၶွင်မၼ်း တူၺ်းၵႃႈဢထိထၢၼ်ႇလူႉ ဢမ်ႇပႆႇလႆႈမၵ်ႉ တြႃးၽူဝ်ႇတြႃးတိူဝ်ႈ ၵူၺ်းၵႃႈ ႁွင်ႉဝႃႈပဵၼ်လွင်ႈ ပဵၼ်ၵႅင် ပဵၼ်လွင်ႈၼၼ်ႉၼႃႇ။ ၵူၼ်းတီႈဢၼ်မႃးႁဵတ်းၼႆႉ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမူၺ်ႈမႃးၼႆႉ ၵူၺ်းၵႃႈ ပေႃးမၼ်းၸဵပ်းမႃး ဢမ်ႇၶႂ်ႈယိူၼ်ႉလႆႈ၊ ပေႃးယိူၼ်ႉလႆႈၵေႃႈလီယူႇ၊ ႁူႉယူႇၼႂ်းၸႂ်လီလီယူႇ။ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတတႄႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ပေႃးပဵၼ်ၸိူင်ႉၼႆ ၸင်ႇလႆႈႁွင်ႉဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇ။ ပေႃးယုမ်ႇယမ်ဝႃႈပဵၼ်ၵဝ်တိၵ်းတိၵ်းတႄႉ ဢမ်ႇၸႂ်ႈဝႃႈ ၵူၼ်းပုတ်ႉထသႃႇသၼႃႇ လႅၼ်ၼႆဝႃႈ။ ၵူၼ်းပုတ်ႉထသႃႇသၼႃႇ မိူဝ်ႈၵိူတ်ႇမႃး ပိူၼ်ႈထၢမ်မိူဝ်ႈဝႂ်ၵိူတ်ႇ ဢမ်ႇၸႂ်ႈၵေႃႈ ပဵၼ်ၵူၼ်းပုတ်ႉထသႃႇသၼႃႇၼႂ်း ဢိၼ်ႇတေႃႇသူႇသူႇယိၼ်း ပဵၼ်ၵူၼ်းပုတ်ႉထသႃႇသၼႃႇၼႂ်းၼမ်ႉမႃႉၽူၼ်တိၼ် ဝႂ်ၵပ်းၽၢင်ၵပ်းၽၢင်ၼၼ်ႉ ပဵၼ်ပုတ်ႉထသႃႇသၼႃႇ တၢမ်ႁိတ်ႈတၢမ်ၵွင်းၼႆႉ မၼ်းဢမ်ႇၸႂ်ႈပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈဝႃႈ။ တွၼ်ႈၼင်ႇပဵၼ်ၵူၼ်းၵေႃႈ ယင်းၶႂ်ႈယၢပ်ႇဢဝ်ဢႃႈ။ ၵူၼ်းဢၼ်ဝႃႈၼႆႉ ဝႃႈၵပ်းသင်ၼၼ်ႉၼႃႇ ဝႃႈၵပ်းဝႃႈ မၼ်းမီးၶူၼ်ၼမ်ႁႃႉ ၸင်ႇလႆႈႁွင်ႉဝႃႈၵူၼ်းႁႃႉၼႆ။ မႃၵေႃႈသမ်ႉမီးၶူၼ်ၼမ်လိူဝ်ႁဝ်းၵႂႃႇၼင်ႇၵဝ်ႇ၊ မႃၵေႃႈထုၵ်ႇလီႁွင်ႉဝႃႈၵူၼ်း။ ဝႃႈၵပ်းဝႃႈ မၼ်းမီးၶႃလႄႈ ပိူၼ်ႈႁွင်ႉဝႃႈၵူၼ်းႁႃႉၼႆ။ မႅင်းၸရၢင်း မီးၼမ်ဝႃႈၼမ်ၼင်ႇၵဝ်ႇ၊ မႅင်းၸရၢင်းၵေႃႈ ထုၵ်ႇလီႁွင်ႉဝႃႈ ၵူၼ်းၼင်ႇၵဝ်ႇ။ ဝႃႈၵပ်းလူၺ်ႈမႃး မၼ်းတူဝ်ယႂ်ႇႁႃႉၼႆ ၸၢင်ႉသမ်ႉယႂ်ႇလိူဝ်ႁဝ်းၵူၺ်းၼင်ႇၵဝ်ႇ၊ ၸၢင်ႉၵေႃႈ ထုၵ်ႇလီႁွင်ႉဝႃႈ ပဵၼ်ၵူၼ်းၼင်ႇၵဝ်ႇ။ ဢၼ်ၼႆႉ တႃႇတေၽိုၵ်းပဵၼ်ၵူၼ်းၼႆႉၵေႃႈ ဢမ်ႇတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ဝႃႈၵပ်းမီးလူမ်းထူၺ်ႈၸႂ်ၶဝ်ႈဢွၵ်ႇႁႃႉၼႆ မဵဝ်းသတ်းၵူႈၸိူဝ်ႉၵူႈလွင်ႈၵေႃႈမီးယူႇ လူမ်းထူၺ်ႈၸႂ်ၶဝ်ႈဢွၵ်ႇ ၵေႃႈထုၵ်ႇလီႁွင်ႉဝႃႈၵူၼ်းယူႇ။ ၼၼ်ၵေႃႈ ဝႃႈၵပ်းလူၺ်ႈပွင်းဝႅပ်ႇပွင်းဝႅပ်ႇႁႃႉ လႄႈဝႃႈပဵၼ်ၵူၼ်းႁႃႉၼႆ မႅဝ်းၵေႃႈသမ်ႉမီးၼင်ႇၵဝ်ႇ ဢၼ်ပွင်းဝႅပ်ႇပွင်းဝႅပ်ႇၼၼ်ႉ ၵေႃႈထုၵ်ႇလီႁွင်ႉဝႃႈၵူၼ်းၼင်ႇၵဝ်ႇ။ ပေႃးၵႂၢမ်းပႃႇလိဢၼ်ဝႃႈၼၼ်ႉ မၼုသ်သၼႆႉ မၼုသ်သပဵၼ်ႁိုဝ်လႃႇ၊ ၵေႃႉၽူႈၸႂ်လီ။ ၵေႃႉၽူႈၸႂ်လီ မၼ်းပဵၼ်ႁိုဝ်လႃႇ။ ႁၼ်ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ တင်ႈတႄႇမူတ်ႉပူၵ်ႇမူင်ႈမႅင်း တေႃႇထိုင်တူဝ်ၸၢင်ႉ ဢီးလူမိူၼ်ၼင်ႇဢီးလူလုၵ်ႈႁဝ်း၊ ႁၵ်ႉမိူၼ်ၼင်ႇႁၵ်ႉပေႃႈႁၵ်ႉမႄႈ ၸင်ႇလႆႈၵိုင်ႇတၢၼ်ႇဝႃႈပဵၼ်ၵူၼ်း မၼုသ်သဝႃႇ။ ၵွပ်ႈပိူဝ်ႈၼၼ် တၢၼ်ႇႁဝ်းတေၽိုၵ်းပဵၼ်ၵူၼ်းၵေႃႈ ပေႃးၶႂ်ႈယၢပ်ႇဝႆႉၼင်ႇၵဝ်ႇ၊ ၵူၺ်းၵႃႈ ပေႃးႁူႉတႄႉၵေႃႈ တေဢမ်ႇယၢပ်ႇယဝ်ႉ။ ၵွပ်ႈပိူဝ်ႈၼၼ်ၼႆႉ ပဵၼ်ၵူၼ်းယဝ်ႉ ၶိုဝ်းပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈ၊ ပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈယဝ်ႉၼႆႉ ၶိုဝ်းလႆႈပဵၼ်လွင်ႈဢရိယႃႇ၊ ၶိုဝ်းလႆႈၽိုၵ်းတႃႇတေပဵၼ်ဢရိယႃႇ။ ပေႃးႁဝ်းၽိုၵ်းတႃႇတေပဵၼ်ၼႆၵေႃႈ ႁဝ်းၵေႃႈမေႃဝႆႉဝၢင်းၸႂ်လႆႈ။ ပေႃးဢမ်ႇမေႃၽိုၵ်းတႃႇတေပဵၼ်လႆႈၼႆၼႆႉ ထိုင်မိူဝ်ႈၸမ်တၢႆမႃးၼႆႉ တၢႆလူၺ်ႈလွင်ႈလေႃးၽ မိူဝ်ႈၸႂ်တေၶၢတ်ႇၼၼ်ႉ ၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ ၶူဝ်းၶွင်ဢုတ်ႉၸႃႇ ၸႂ်တိတ်းလုၵ်ႈ ၸႂ်တိတ်းလၢင်း ၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းယတၼႃႇ ဢုတ်ႉၸႃႇယတၼႃႇၼႆႉ ပေႃးထိုင်မိူဝ်ႈတၢႆမႃးၼႆႉ မၼ်းၵေႃႈပဵၼ်ပဵတ်ႉတႃႇ ပဵၼ်ၽဵတ်ႇၼႆႉၼႃႇ။ ၵႂၢမ်းတၢင်းပွတ်းဢွၵ်ႇၶူင်းၼႆႉ ၵႂၢမ်းတၢင်းပွတ်းတူၵ်းၶူင်း ႁဝ်းႁွင်ႉဝႃႈ ပဵၼ်ပဵတ်ႉတႃႇ ပဵၼ်ၽဵတ်ႇၵႂႃႇပႆ။ ပေႃးတၢႆလူၺ်ႈလွင်ႈလေႃးၽၼႃႇ၊ ပေႃးတၢႆလူၺ်ႈလွင်ႈတေႃးသ ၸႂ်လမ် ၸႂ်ၵမ်ႇ ႁုၵ်ႉႁုၵ်ႉႁၢႆႉႁၢႆႉ ၼႄးၵေႃႉၼၼ်ႉ ၼႄးၵေႃႉၼႆႉ ထၢင်ႇၽိတ်းၵေႃႉၼၼ်ႉ ထၢင်ႇၽိတ်းၵေႃႉၼႃႈ ၵေႃႈလႆႈၸႂ်ဢၵုသူဝ်ႇၼႆႉၵိူတ်ႇၶိုၼ်ႈ။ ၸႂ်ဢၵုသူဝ်ႇၵိူတ်ႇၶိုၼ်ႈၼႆႉ ပဵၼ်ဢၼ်ႁွၼ်ႉဢၼ်မႆႈ ၵႂႃႇႁၼ်တူဝ်ၸဝ်ႈၵဝ်ႇ လႆႈႁဵတ်းၽိတ်းႁဵတ်းသင်ဝႆႉၼႆသင် ထိုင်တီႈတၢႆၵႂႃႇ တူၵ်းငရၢႆး တၢႆလူၺ်ႈလွင်ႈမေႃးႁ ဢမ်ႇႁူႉ ဢမ်ႇႁူႉတေႁဵတ်းၸိူင်ႉႁိုဝ် လပ်းသိင်ႇၽိတ်း ဢမ်ႇႁူႉတေဢဝ်ယၢၼ်ႇဢၼ်လႂ် ဢမ်ႇႁူႉဝႃႈတေဢဝ်ဢၼ်လႂ်ပဵၼ်ၶိူင်ႈ တႃႇတေမေႃဝႆႉဝၢင်းၸႂ်ၼႆႉ မိူၼ်ၼင်ႇႁဝ်းမႃးၽိုၵ်းႁဵတ်းတြႃး မိူၼ်ၼင်ႇၼၼ်ၼႃႇ မိုတ်ႈမူတ်း လပ်းသိင်ႇမူတ်း တေႁဵတ်းႁိုဝ်ၼႆ တေၵႂႃႇတၢင်းလႂ်ၼႃႇ။ ပေႃးမိူၼ်ၼင်ႇၵူၼ်းၶဝ်ႈထမ်ႈဝႆႉၵေႃႈ ဢမ်ႇမီးၽႆးၼႆႉ ဢၼ်ၼၼ်ႉပိူၼ်ႈႁွင်ႉဝႃႈ တၢႆလူၺ်ႈလွင်ႈမေႃးႁ ၵုသူဝ်ႇၵေႃႈဢမ်ႇဝူၼ်ႉထိုင် ဢၵုသူဝ်ႇၵေႃႈ သမ်ႉဢမ်ႇထိုင် ဢမ်ႇႁၼ်ၼင်ႇၵဝ်ႇ၊ ၵုသူဝ်ႇၵေႃႈ သမ်ႉဢမ်ႇဝူၼ်ႉထိုင်၊ ဢၵုသူဝ်ႇၵေႃႈ သမ်ႉဢမ်ႇႁၼ်ၼႆႉ ပိူၼ်ႈႁွင်ႉ တၢႆလူၺ်ႈလွင်ႈမေႃးႁ။ ပေႃးတၢႆလူၺ်ႈလွင်ႈမေႃးႁၼႆႉ မၼ်းၵေႃႈပဵၼ်သတ်းတိရိတ်ႉသၢၼ်ႇ။ တၢႆလူၺ်ႈလွင်ႈမေႃးႁ၊ တၢႆလူၺ်ႈလွင်ႈမေႃးႁၼႆႉ မႃႇၼၼႆႉ ၵႂႃႇပဵၼ်ႁႂ်ႈၼႃႇ ၵႂႃႇပဵၼ်ဢသုရၵၢႆႇ ပဵၼ်ၽူၼ်ၼၼ်ႉၼႃႇ။ ဢၼ်လီၵေႃႈလႆႈႁဵတ်း ဢၼ်ဢမ်ႇလီၵေႃႈလႆႈႁဵတ်းၼၼ်ႉၼႃႇ။ ပေႃးယဝ်ႉၵေႃႈပဵၼ်ပဵတ်ႉတ ဢဝ်ၵႂႃႇပဵၼ်ဢသုရၵၢႆႇ ပဵၼ်ၽူၼ်။ ပေႃးလိူၼ်ၶိုၼ်ႈမႃး ပဵၼ်ႁုၼ်ၽီၼၢင်းၽီ၊ ပေႃးလိူၼ်လွင်ႈမႃး ပဵၼ်ၵႂႃႇတူၵ်းငရၢႆးၼႆႉ ၶၢမ်ႇပဵၼ်ဢသုရၵၢႆႇ ၼႆႉ တေလႆႈမီးလွင်ႈတၢင်းတုၵ်ႉၶၶၢၼ်ၸႂ်ယူႇ။ ၼႆႉ မၼ်းၵေႃႈမီးလၢႆၸုမ်းလၢႆမူႇလၢႆၸိူဝ်ႉလၢႆလွင်ႈ ဢၢၼ်ႇႁူဝ်လၢႆလၢၼ်ႉ လၢႆသိပ်းလၢၼ်ႉမၼ်းၼႃႇ။ ပဵတ်ႉတဝႃႈ ဢသုရၵၢႆႇၸိူဝ်းၼႆႉၵေႃႈ မၼ်းမီးလၢႆဢၼ်လၢႆၸိူဝ်ႉလၢႆလွင်ႈ။ ပေႃးမၼ်းၽိတ်းၼမ်ၵေႃႈ မၼ်းတေမီးလွင်ႈတၢင်းၶၢၼ်ၸႂ်ၼမ်။ ဢၼ်မၼ်းၽိတ်းၼမ်ၼႆႉ ၽိတ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ လႆႈၼိပ်ႉၸၢၵ်ႈသႃႇသၼႃႇၽြႃးပဵၼ်ၸဝ်ႈ လႆႈယႃႉ လႆႈၵဝ်း လႆႈၽဝ် လႆႈၸုတ်ႇ တီႈယူႇတၼ်းသဝ်း ပၸ်ႉၸေႇၵပုတ်ႉထႃႇၼႆႉ ၸဝ်ႈရႁၢၼ်းတႃႇၼႆႉ ၽြႃးပဵၼ်ၸဝ်ႈၼႆႉ ၸိူင်ႉၼႆ ဢၼ်ၼႆႉတႄႉ တေလႆႈၶၢမ်ႇတႄႉတႄႉ ဢမ်ႇမီးၽႂ်ၶျွတ်ႈလႆႈဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ် မၼ်းတေပဵၼ်ၸိူင်ႉၼၼ်မႃး။ ၵမ်းၼႆႉ ပေႃးဝႃႈ ၵမ်ႈၼမ်တႄႉ ပေႃးမိူဝ်ႈၸမ်တေသုတ်းသဵင်ႈ ဢသၢၵ်ႈသၢႆၸႂ်ၼၼ်ႉ လွင်ႈတၢင်းၵုသူဝ်ႇ တီႈဢၼ်လႆႈႁဵတ်းဝႆႉၼၼ်ႉ မၼ်းဢမ်ႇပေႃးၶႂ်ႈဝူၼ်ႉႁၼ်၊ ဢၼ်ဝူၼ်ႉႁၼ်ၼႆႉ မၼ်းၵႄႇ။ တွၼ်ႈၼင်ႇၶုၼ်ႁေႃၶမ်း မိူင်းသီႇႁေႃႇလင်ႇၵႃႇၼၼ်ႉ မၼ်းၵေႃႈလူႇလူႇတၢၼ်းတၢၼ်းတႄႉတႄႉၼင်ႇၵဝ်ႇဢႃႈ၊ ၵူၺ်းၵႃႈ မၼ်းဢမ်ႇမီးၸေႇတၼႃႇဝႃႈ။ ႁၼ်ပိူၼ်ႈလူႇၵေႃႈလူႇၸိူင်ႉၼၼ်ၼႃႇ၊ ႁၼ်လူႇဝတ်ႉဝႃးၽႃႇသိူဝ်ႇ လူႇၸေႇတီႇၵွင်းမူး တွၼ်ႈၼင်ႇပဵၼ်ထၢတ်ႈၽြႃးပဵၼ်ၸဝ်ႈၸႅတ်ႈၸႅတ်ႈဢႃႈ မၼ်းၵေႃႈႁဵတ်း မၼ်းၵေႃႈလူႇ။ လူႇပိူဝ်ႈဝႃႈၶႂ်ႈႁႂ်ႈမီးၸိုဝ်ႈမီးသဵင်ၼႆႉ လူႇၵေႃႈပိူဝ်ႈဝႃႈ မၼ်းပဵၼ်တီႈထၢတ်ႈတေႃႇၽြႃးပဵၼ်ၸဝ်ႈၼႆႉ ပေႃးၽႂ်လႆႈလူႇၼႆႉ မၼ်းမႅၼ်ႈဝႃႈ ၽုင်းတၶူဝ်းမၼ်းယႂ်ႇဝႃႈ မွၵ်ႈၵၼ်ၼၼ်ႉၵူၺ်းၼႃႇ။ မၼ်းမီးလွင်ႈတၢင်းၸႂ်ပီႇတိ မီးလွင်ႈတၢင်းႁူမ်ၸူမ်းဝႃႈ။ ၵွပ်ႈပိူဝ်ႈၼၼ်ၼႆႉ ၵေႃႈလႆႈမီးဝၼ်းၼိုင်ႈသမ်ႉ မၼ်းသမ်ႉၶဝ်ႈၼႂ်းထိူၼ်ႇၵႂႃႇ။ မၼ်းတေႃႈတႄႉမီးၶဝ်ႈဝႆႉ မၼ်းၵေႃႈႁိူဝ်ႉၼႃႇဝႃႈ။ ၵမ်းၼႆႉ ၸင်ႇလႆႈမီး တူဝ်သတ်းတူဝ်ၽၢၼ်း မၼ်းၵေႃႈသမ်ႉလႆႈၵိၼ်ၶဝ်ႈဝႃႈ။ မၼ်းၵေႃႈသမ်ႉတေႃႈတႄႉဢဝ်ၶဝ်ႈၼၼ်ႉပၼ်ၵိၼ်ၼႆလႄႈ မၼ်းၸူမ်းၼႃႇဝႃႈ မၼ်းလႆႈလူႇၶဝ်ႈ ဢသၢၵ်ႈမၼ်းၼၼ်ႉ မၼ်းလႆႈလူႇပၼ်သတ်းၼၼ်ႉ။ ၵွပ်ႈပိူဝ်ႈဝႃႈ လွင်ႈတၢင်းႁူမ်ၸူမ်း ဢၼ်မၼ်းႁဵတ်းတၢင်းလူႇမႃး တင်းၵူႈၸိူဝ်ႉၵူႈလွင်ႈၼႆႉ မၼ်းၸူမ်းတၢၼ်ႇၼႆဝႃႈ။ ထိုင်တီႈမၼ်းတၢႆမႃး တၢႆမႃးယဝ်ႉၼႆၵေႃႈ မၼ်းၵေႃႈသမ်ႉမႃးပဵၼ်ၽီ ၽုမ်ႇမတေႇဝတႃႇ။ သင်ဝႃႈမၼ်းၶုၵ်းၸႂ်လႆႈလွင်ႈတၢင်းၵုသူဝ်ႇ တီႈဢၼ်မၼ်းလႆႈလူႇၸေႇတီႇၵွင်းမူး လူႇၽြႃး တီႈဢၼ်ယုမ်ႇယမ်ၼပ်ႉထိုဝ် မီးၸေႇတၼႃႇ လူႇတႄႉတႄႉၼႆႉ ပေႃးမၼ်းႁူမ်ၸူမ်းၶုၵ်းၸႂ်လႆႈ တေဢွၼ်ႁွတ်ႈထိုင်မိူင်းၽီပုၼ်ႉၼႃႇ။ ပဵၼ်ထိုင်ၶုၼ်ၽီၵေႃႈလႆႈဝႃႈ။ ၵွပ်ႈပိူဝ်ႈဝႃႈ မၼ်းမီးၸေႇတၼႃႇတႄႉတႄႉၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းလူႇဢၼ်လႂ်သေၵေႃႈယဝ်ႉယဝ်ႉ ႁႂ်ႈႁဝ်းမီးၸေႇတၼႃႇတႄႉတႄႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းမေႃၸၢင်ႈ မေႃတိုဝ်း မေႃၵမ် မေႃဝႆႉဝၢင်းၸႂ်ၼႆၵေႃႈ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးဝူၼ်ႉၶုၵ်းၸႂ်လႆႈၵုသူဝ်ႇ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ မၼ်းတေဢွၼ်ႁဝ်း တီႈၵႄႇသုတ်းမၼ်းၼႆၵေႃႈ ၽီၼႆႉမၼ်းမီးလၢႆၸိူဝ်ႉလၢႆလွင်ႈၼႃႇ။ ၽီရုၵ်ႉၶတေႇဝတႃႇ ၽီတူၼ်ႈမႆႉတူၼ်ႈတွၵ်ႇ၊ ဢႃႇၵႃႇသတေႇဝတႃႇ ၽီဢၼ်ယူႇၼိူဝ်ၵၢင်ႁၢဝ်၊ ၽုမ်ႇမတေႇဝတႃႇ ၽီဢၼ်ယူႇၼႂ်းဢိူင်ႇ ၼႂ်းႁူၺ်ႈၼႂ်းလွႆ ၼႂ်းဢိူင်ႇၼႂ်းၶဵတ်ႇ ၶိုၼ်ႈတေႃႇထိုင်ၽီၸတုမႁႃႇရႃႇၸိၵ ၸိူဝ်းၼႆႉ မၼ်းယဝ်ႉတႄႉဝႃႈ ၵုသူဝ်ႇႁဝ်းတေယႂ်ႇမွၵ်ႈၵႃႈႁိုဝ်ၼႆ။ ပေႃးထိုင်မိူဝ်ႈတၢႆမႃးၼႆၵေႃႈ မၼ်းပဵၼ်ၵုသူဝ်ႇၵၢမ်ႇ တီႈမၼ်းသူင်ႇၽူၼ်ဢၵျူဝ်းၼၼ်ႉၼႃႇ။ ၵၢမ်ႇၶၢဝ်ၼႃႇ ပိူၼ်ႈႁွင်ႉ ၵၢမ်ႇလမ်ၼၼ်ႉ မိူၼ်ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ တၢႆယူႇလွင်ႈ လေႃးၽ တေႃးသ မေႃးႁ မႃႇၼၵေႃႈ ၵၢမ်ႇလမ် ၵၢမ်ႇဢမ်ႇလီၼႆႉ မၼ်းတေသူင်ႇဢၵျူဝ်း။ တၢႆလူၺ်ႈလွင်ႈ တႃႇၼ သီႇလ တီႈလႆႈႁဵတ်းဝႆႉၼၼ်ႉၼႆႉၵေႃႈ မၼ်းတေဢွၼ်ႁႂ်ႈၶိုၼ်ႈမိူင်းၽီ ပဵၼ်ၽီလဵၵ်ႉ ၽီၵၢင် ၽီသုင်လႆႈ။ ၵေႃႈၼႆ ၵၢမ်ႇဢမ်ႇၶၢဝ်ဢမ်ႇလမ် ႁွင်ႉဝႃႈ ၵၢၼ်ႁဵတ်းသမထ ယၢမ်ႈလႆႈသမထ လႆႈယၢမ်ႈလႆႈၸၢၼ်ႇသမႃႇပၢတ်ႈ ၼႆႉၵေႃႈ မၼ်းတေဢွၼ်ႁႂ်ႈႁွတ်ႈထိုင်မိူင်းသၢင်။ ၵူၺ်းၵႃႈ မၼ်းၵေႃႈယင်းၸွမ်းၵၢမ်ႇယူႇၼိူဝ်ၵၢမ်ႇ မၼ်းယူႇၼိူဝ်ၵၢမ်ႇၼႆႉ မၼ်းၸွမ်းၵၢမ်ႇဝႆႉၼႆႉ ၸွင်ႇဝႃႈ ၵမ်ႇမုတ မတ္တတိ လေႃးၵေႃးၼႆႉ မီးၵၢမ်ႇၼႆႉ ပဵၼ်ၸိူဝ်ႉပဵၼ်ၽၼ်းၼႆႉၼႃႇ။ ပေႃးဢဝ်ၼႂ်းသတ်ႉတဝႃႇ တင်းမူတ်းတင်းသဵင်ႈဝႃႈၼႆႉ မၼ်းပိုင်ႈဢိင်လူၺ်ႈသိူဝ်ႈၵၢမ်ႇတိၵ်းတိၵ်းၼၼ်ႉၼႃႇ။ ၵူၺ်းၵႃႈ ပေႃးဢဝ်လေႃးၵုတ်ႉတရႃႇဝႃႈ ဢၼ်တီႈႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ မၼ်းတတ်းၵၢမ်ႇ ယူႇၼိူဝ်ၵၢမ်ႇ ဢမ်ႇၸွမ်းၵၢမ်ႇ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်း ႁဵတ်းႁႂ်ႈလီတီႈသုတ်း။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်း။ တီႈဢၼ်ႁဝ်းႁၵ်ႉၼႃႇၼႆႉ ႁဝ်းၵေႃႈယင်းႁတ်းၸုၼ်ႉလူႇပၼ် ၽြႃး တြႃး သင်ႇၶႃႇလႆႈ။ မျၢတ်ႈလိူဝ်ၼႆႉၵေႃႈ တေဢမ်ႇမီးသင်ထႅင်ႈယဝ်ႉဝႃႈ။ ဢုတ်ႉၸႃႇယတၼႃႇ ၵႅဝ်ႈမျၢတ်ႈသၢမ်ပိူင် တီႈဢၼ်ႁဝ်းလႆႈလူႇၵႂႃႇၼၼ်ႉ တႄႉသင် ၸႂ်ႈၵေႃႈ ဢုတ်ႉၸႃႇယတၼႃႇ တၢင်းၼွၵ်ႈၼၼ်ႉ ႁဝ်းလႆႈလူႇသေတႃႉၼႆၵေႃႈ မၼ်းၶိုတ်းဢၼ်ႁဝ်းလႆႈလူႇ ၶၼ်ႇထႃႇႁႃႈပိူင်ၵေႃႈ ဢၼ်ႁဝ်းလူႇၶၼ်ႇထႃႇႁႃႈပိူင်ၼႆႉ သေတီႈႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉၼႃႇ ႁဝ်းတိုၼ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁဝ်းမႃးသေႇသေႇလူး။ ႁဝ်းသမ်ႉမေႃၸုၼ်ႉလူႇပၼ် ၽြႃး တြႃး သင်ႇၶႃႇ ၼႆႉတေလႆႈဝႃႈ မႅၼ်ႈလိူဝ်ပိူၼ်ႈၼႃႇ။ ပေႃးတေလူႇသပ်ႉပ လူႇတင်းမူတ်း ၼႂ်းလူႇၶၼ်ႇထႃႇ ပေႃးဝႃႈ ပေႃးလူႇၵပ်းၵၢႆႇလူၺ်ႈလွင်ႈၵၢၼ်ၵျၢင်ႉတြႃးၵႂႃႇ ၵူၺ်းၵႃႈ ဢၼ်မၼ်းမျၢတ်ႈလိူဝ်သေပိူၼ်ႈတႄႉၵေႃႈ ထမ်ႇမ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ လူႇဢၼ်လႂ်ၵေႃႈ ဢမ်ႇၶိုတ်းဢၼ်လူႇတြႃးၼႆႉ ဢၼ်ႁဝ်းဝႃႈပဵၼ်ၶၼ်ႈပဵၼ်တွၼ်။ ၵူၺ်းၵႃႈ ဢၼ်ၵၢၼ်ႁဝ်းႁဵတ်းၵၢၼ်တြႃးၼၼ်ႉ မၼ်းၵေႃႈပႃးၸွမ်းလူၺ်ႈလွင်ႈတႃႇၼၼၼ်ႉၵေႃႈ တႃႇၼၸိူဝ်းလႃႇ တႃႇၼၼႂ်းပရမတ်ႉ ႁဝ်းလူႇပၼ်ၽြႃး တြႃး သင်ႇၶႃႇ ၼႂ်းၶၼ်ႇထႃႇ 16 တေႃႇပၢႆတိၼ်ၼႆႉ ၼင်ႇႁိုဝ်လႄႈ ပေႃးႁဝ်းတေ မီးလွင်ႈတၢင်းယိူၼ်ႉလႆႈလႄႈ ပေႃးႁဝ်းႁႃတီႈပိုၼ်ႉတီႈၼိုင်ႈ တီႈၶၢႆႉတီႈယၢႆႈ ႁဝ်းတေဢဝ်ပွၵ်ႈၶိုၼ်းယဝ်ႉ ဢမ်ႇပဵၼ်ယဝ်ႉ ဢမ်ႇပဵၼ်ယဝ်ႉၼႆ သေတီႈႁဝ်းပေႃးလူႇၼႆႉ ႁဝ်းတေလႅၼ်ယဝ်ႉႁႃႉၼႆ ဢမ်ႇၸႂ်ႈဝႃႈလူႇ ထိုင်ဝၼ်းၵေႃႈဢမ်ႇၸႂ်ႈၼႆ လူႇၸူဝ်ႈၶၢဝ်း လူႇ 2 ၸူဝ်ႈမူင်းၵူၺ်းၼႆ ထုၵ်ႇလီပေႉၸႂ်ယူႇယဝ်ႉၼႆၵေႃႈ ဢၼ်ၼႆႉၵေႃႈ သမ်ႉၶိုၼ်းဢဝ်ၶိုၼ်းမႄးတူဝ်မႄးၸႂ်ၼႆၵေႃႈ တေလႆႈဝႃႈလႆႈယူႇၼင်ႇၵဝ်ႇ။ ဢေႃႈ ၵဝ်ပေႃးယုၵ်ႉလူႇပၼ်ၼေႃႈ ၽြႃး တြႃး သင်ႇၶႃႇၼႆႉ ၶၼ်ႇထႃႇႁႃႈပိူင် လူႇပၼ်ၽြႃး၊ ၶၼ်ႇထႃႇႁႃႈပိူင် လူႇပၼ်တြႃး၊ ၶၼ်ႇထႃႇႁႃႈပိူင် လူႇပၼ်ဢရိယသင်ႇၶႃႇ လူႇမူတ်းယဝ်ႉ။ ဢမ်ႇၸႂ်ႈၶွင်ၵဝ် ႁဵတ်းၸိူင်ႉႁိုဝ်ၼေႃႈ၊ မၼ်းၶႂ်ႈၸဵပ်း ၶႂ်ႈၶုၼ်ႉ ၶႂ်ႈမိူၺ်ႈ ၵေႃႈၶိုဝ်းၵေႃႈ သီႇတီႇ မၼ်းဢမ်ႇၸႂ်ႈၶွင်ၵဝ်ယဝ်ႉ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ မၼ်းၶႂ်ႈမႃးလွၵ်းလၢႆလၢႆးၼႆၵေႃႈ မၼ်းဢမ်ႇၸႂ်ႈၶွင်ၵဝ်ယဝ်ႉ၊ ၵဝ်ၸုၼ်ႉ ၵဝ်ၶႃႈဝၢင်းပႅတ်ႈသဵင်ႈသဵင်ႈယဝ်ႉၼႆ။ ဢၼ်ၼႆႉ ပွင်ႇဝႃႈ လူႇတႄႉ ဢမ်ႇၸႂ်ႈဝႃႈ လူႇတင်းပီတင်းၸူဝ်ႈၼင်ႇၵဝ်ႇ၊ ဢမ်ႇၸႂ်ႈဝႃႈ လူႇတင်းဝၼ်း လူႇ 2 ၸူဝ်ႈမူင်းၼႆ။ ၼႆႉၵေႃႈ မၢင်ၵေႃႉမၢင်ပွၵ်ႈၵေႃႈ ပေႃးမႃးဝူၼ်ႉထတ်းသၢင်တူၺ်းၼႆၵေႃႈ ထုၵ်ႇလီပေႉၸႂ်ယူႇၼင်ႇၵဝ်ႇ။ လွင်ႈတၢင်းလူႇမဵဝ်းၼႆႉတႄႉ ပေႃးပဵၼ်ၼၼ်ၵေႃႈ မၼ်းတေႁဵတ်းႁႂ်ႈႁဝ်း မီးလွင်ႈတၢင်းၶတ်းၸႂ်ၶိုၼ်ႈ၊ မီးလွင်ႈတၢင်းႁတ်းႁၢၼ်ၶိုၼ်ႈ၊ မၼ်းတေဢမ်ႇမီးလွင်ႈတၢင်းယွၼ်ႇယၢၼ်း။ ၼႆႉၵေႃႈ ပဵၼ်ႁႅင်းၸႂ်ဢၼ်ၼိုင်ႈ။ ပေႃးယူႇယူႇၼႆႉ မၼ်းတေယူႇၼိူဝ်ၵၢမ်ႇမၼ်းၼႃႇ။ ဢၼ်တတ်းၵၢမ်ႇၼႆႉ ပေႃးၽြႃးပဵၼ်ၸဝ်ႈ ဢမ်ႇပွင်ႉမႃးၼႆႉ ဢမ်ႇမီးၽႂ်မႃးသွၼ်ၼင်ႇၵဝ်ႇ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ပွင်ႉမႃးၼႆႉ ၸင်ႇလႆႈသိုပ်ႇသိုပ်ႇၵၼ်မႃး တေႃႇထိုင်မိူဝ်ႈလဵဝ်ၼႆႉၼႆႉ။ ၵမ်ႈၼမ်ၼႆႉ ၵူၼ်းၼႆႉ မၼ်းၸွမ်းၵၢမ်ႇၼေႃႈ။ ႁဵတ်းသင်ၵေႃႈ ႁႂ်ႈလႆႈပဵၼ်ၵူၼ်းလီၽီမျၢတ်ႈ၊ ႁႂ်ႈလႆႈပိူၼ်ႈႁၵ်ႉပိူၼ်ႈႁုင် သူးတွင်း ၸိူင်ႉၼႆယူႇတိၵ်းတိၵ်းလူး။ ပွင်ႇဝႃႈ ယင်းၶႂ်ႈၵိူတ်ႇၶႂ်ႈတၢႆတိၵ်းတိၵ်းၼႃႇ။ ပဵၼ်ၵူၼ်းလီၽီမျၢတ်ႈၵေႃႈ မၼ်းဢမ်ႇပူၼ်ႉလွင်ႈတၢင်းၵိူတ်ႇတၢႆလူး၊ ပဵၼ်ၵူၼ်းပဵၼ်ၽီပဵၼ်သၢင် ၶႂ်ႈမျၢတ်ႈၵိူတ်ႇၵေႃႈ ပေႃး ဢဝ်ဢၼတ်ႉတဝိပသ်သၼႃႇ တြႃးတတ်းတႄႉ မၼ်းဢမ်ႇတၼ်းၵႂႃႇထိုင်ပုၼ်ႉဢႃႈ။ တတ်းတီႈၵႂၢမ်းယၢၵ်ႈၼႆႉ ပႅတ်ႈၵၼ်ၼႃႇ။ ယၢၵ်ႈၵေႃႈတတ်း ဢမ်ႇယၢၵ်ႈၵေႃႈတတ်းၼၼ်ႉၼႃႇ။ ၵွပ်ႈပိူဝ်ႈမၼ်းပိုင်ႈဢိင်ၼိူဝ်သေ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ ၵွပ်ႈပိူဝ်ႈမၼ်းယိူၼ်ႉၼႂ်းတုၵ်ႉၶဝေႇတၼႃႇၼႆႉ မၼ်းတေလႆႈပဵၼ် ဢၵုသူဝ်ႇၵၢမ်ႇၵိူတ်ႇ။ ၵွပ်ႈပိူဝ်ႈမၼ်းၸိူၵ်ႈသုၶဝေႇတၼႃႇ မၼ်းၵေႃႈတႅၵ်ႇၽႄဝႆႉသွင်ပုၼ်ႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းပိုင်ႈဢိင်ၼိူဝ်သေဝေႇတၼႃႇ ဢၼ်သုၶ ဢၼ်လီ ဢၼ်သုၶ ဢၼ်ဢမ်ႇလီၼၼ်ႉၼႃႇ။ သုၶ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း သုၶ လူၺ်ႈၽိတ်းသိၼ်ၼႆႉ ဢၼ်ၼၼ်ႉႁွင်ႉဝႃႈ မၼ်းဢမ်ႇၸႂ်ႈပဵၼ်သုၶ၊ မၼ်းပဵၼ်ဢၵုသူဝ်ႇ။ ၵွပ်ႈပိူဝ်ႈမၼ်းပိုင်ႈဢိင်ၼိူဝ်သေဝေႇတၼႃႇ တုၵ်ႉၶ သုၶ ဢုပဵၵ်ႉၶႃႇ။ ၵူၺ်းၵႃႈ တုၵ်ႉၶၵေႃႈယဝ်ႉ သုၶၵေႃႈယဝ်ႉ ဢုပဵၵ်ႉၶႃႇၵေႃႈယဝ်ႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ တုၵ်ႉၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ၊ သုၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ၊ ဢုပဵၵ်ႉၶႃႇၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းပဵၼ်ဢၼတ်ႉတသဵင်ႈသဵင်ႈၼႆ။ ပေႃးဝႃႈၸိူင်ႉၼႆယဝ်ႉၼႆ မၼ်းတေတတ်းၵၢမ်ႇဢႃႈ။ ၵွပ်ႈပိူဝ်ႈမၼ်းတတ်းတၼ်ႇႁႃႇၵေႃႈ ၵူၺ်းဝႃႈမၼ်းတေဢမ်ႇႁွတ်ႈထိုင်ၵၢမ်ႇ၊ မၼ်းတေယူႇၼိူဝ်ၵၢမ်ႇလႆႈ။ ပေႃးမၼ်းတတ်းတၼ်ႇႁႃႇ တူၵ်းပုတ်ႉထႃႉၵႂႃႇလႆႈယဝ်ႉၼႆၵေႃႈ ဢုပႃႇတၢၼ်ႇမၼ်းမႃးၼႆႉ မၼ်းဢမ်ႇမီးၼႃႇ။ ၵွပ်ႈပိူဝ်ႈမၼ်းတတ်းတၼ်ႇႁႃႇလႆႈၼႆ ဢုပႃႇတၢၼ်ႇၼႆႉ ၸင်ႇလႆႈၵိူတ်ႇၶိုၼ်ႈမႃးၼႃႇ။ ၸႂ်တိတ်း ၸႂ်ၸပ်း ၸႂ်ၸွႆးမၼ်းၼႃႇ ပိူၼ်ႈႁွင်ႉဝႃႈ။ ၸွင်ႇဢုပႃႇတၢၼ်ႇတၢဝ်းႁႃ မိူၼ်မႃဢမ်ႇၽႃႈလုၵ်ႈၼၼ်ႉၼႃႇ သူင်ႇပၼ်ၵၢမ်ႇၽဝ။ ဢုပႃႇတၢၼ်ႇၼႆႉ မၼ်းမိူၼ်ၼင်ႇ မႃတီႈမၼ်းၶူပ်းလုၵ်ႈ မၼ်းၵေႃႈဢမ်ႇယွမ်းၽႃႈဢႃႈ။ တၼ်ႇႁႃႇ ဢၼ်ၵႂၢမ်းယၢၵ်ႇၼၼ်ႉ မိူၼ်ၼင်ႇ ဢဝ်လုၵ်ႈဝိုတ်ႉသႂ်ႇႁူဝ်မႃဝႃႈ။ ပေႃးဝိုတ်ႉႁူဝ်သႂ်ႇႁူဝ်မႃယဝ်ႉၼႆ မၼ်းၵေႃႈတိုၼ်းႁွင်ႉတိုၼ်းၸဵပ်းဢႃႈၼႃႇ၊ တိုၼ်းႁွင်ႉတိုၼ်းၸဵပ်းဢႃႈ။ ၵေႃႈၼႆ မၼ်းၵေႃႈၵႃႈလုၵ်ႈမၼ်းဝႃႈ၊ တိုၼ်းၵိၼ်ၵေႃႈတိုၼ်းဝၢၼ် ၵေႃႈသမ်ႉတိုၼ်းၸဵပ်းၼၼ်ႉၼႃႇ မၼ်းႁွင်ႉဝႃႈ မၼ်းၽႃႈလုၵ်ႈလႆႈၼၼ်ႉၼႃႇ။ ၵူၺ်းၵႃႈ ဢၼ်ဝိုတ်ႉမၼ်းၼႆႉ ပဵၼ်ၵူၼ်းဝိုတ်ႉ မၼ်းသမ်ႉဢမ်ႇႁူႉ မၼ်းသမ်ႉထၢင်ႇဝႃႈ လုၵ်ႈၼႆႉ ႁဵတ်းႁင်းမၼ်း။ မၼ်းၵေႃႈတိုၼ်းၸဵပ်းဝႆႉ တိုၼ်းၶူပ်းၵိၼ်ၼႆ တိုၼ်းၸဵပ်းဝႆႉ တိုၼ်းၶူပ်းၵိၼ်ၼႆ။ မၼ်းပဵၼ်ၸိူင်ႉၼၼ်။ တေလႆႈဝႆႉၸႂ်မိူၼ်ၼၼ်ၼႃႇ၊ ဝႆႉၸႂ်မိူၼ်ၼင်ႇ ၶုၼ်သၢင်ႇသီႈဝႃႈ။ ၶုၼ်သၢင်ႇသီႈၼႆႉ ၵႂႃႇသိုဝ်ႈသိုဝ်ႈ။ ၵေႃႈၼႆ ပေႃးဝႃႈမီးပူႇမူးသိူဝ်း ယိုဝ်းၵၢင်ႇၼႆႉ ယိုဝ်းၵွင်ႈသႂ်ႇမၼ်းၼႆႉၼႃႇ မၼ်းၵူဝ်ဢၼ်ၵၢင်ႇလႄႈၵွင်ႈၼၼ်ႉ မၼ်းတေတူၺ်းတီႈမႃးဝႃႈ မၼ်းလုၵ်ႉတီႈလႂ်မႃးဢေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သၢဝ်ႁႃႁဵတ်ႇၼၼ်ႉၼႃႇ။ ၸင်ႇဝႃႈ ၵိလေႇသႃႇၼႆႉ မၼ်းမီးတီႈၸဵပ်း မၼ်းဢမ်ႇၸႂ်ႈဝႃႈ မီးတီႈတုၵ်ႉၶ။ ဢၼ်ၸဵပ်းလႄႈတုၵ်ႉၶၼႆႉ မၼ်းပဵၼ်ၽွၼ်းဢၵျူဝ်းမၼ်း၊ ႁဵတ်ႇမၼ်းတႄႉတႄႉၼႆႉ မၼ်းမီးတီႈၵဝ်ၼၼ်ႉၼႃႇ။ မၼ်းမီးတီႈဢၼ်ႁဝ်းယိုတ်းယၢပ်ႇမၼ်း ၵၼ်ႇႁႃႇဝႃႈ ပဵၼ်ၵဝ်မီးၵဝ်ၼၼ်ႉၼႃႇ။ ႁဵတ်ႇဢၵျွင်းမၼ်းၼႆႉ မီးတီႈၼၼ်ႈၼႃႇ။ ၵိလေႇသႃႇ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးတီႈပိုၼ်ႉၵၢင်ႇ၊ မၼ်းဢမ်ႇၸႂ်ႈဝႃႈ ဢၼ်ႁဵတ်းႁႂ်ႈမၼ်းၸဵပ်း ႁဵတ်းႁႂ်ႈၶုၼ်သၢင်ႇသီႈၼႆႉၸဵပ်း ႁဵတ်းႁႂ်ႈၶုၼ်သၢင်ႇသီႈၼႆႉ မေႃတၢႆၼႆႉ ယွၼ်ႉပိူဝ်ႈဝႃႈ ၵၢင်ႇႁဵတ်းတၢႆႁႃႉ၊ ဢမ်ႇၸႂ်ႈဝႃႈ ႁဵတ်းယွၼ်ႉပိူဝ်ႈဝႃႈ မၢၵ်ႇၵွင်ႈႁဵတ်းႁႂ်ႈမၼ်းတၢႆ ဢမ်ႇၸႂ်ႈ။ မၼ်းဢမ်ႇၸႂ်ႈယူႇယူႇတေဢွၵ်ႇမႃးဝႃႈ၊ ၵွပ်ႈပိူဝ်ႈမီးၵူၼ်းယူႇတၢင်းလင်ၼၼ်ႉလႄႈ ပိုတ်းသႂ်ႇမၼ်း ယိုဝ်းသႂ်ႇမၼ်းလႄႈ ၸင်ႇတေမႃးႁွတ်ႈမၼ်း။ ပေႃးမိူဝ်ႈလႂ် ၵူၼ်းၼၼ်ႉ ယင်းတိုၵ်ႉမီးယူႇၼႆတႄႉၵေႃႈ မၼ်းတေတၢႆဢႃႈ၊ ဢမ်ႇတၢႆၵေႃႈ တိုၼ်းၸဵပ်းဢႃႈ။ ပေႃးပဵၼ်ၼၼ်ၼႆ မၼ်းၵေႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ဢေႃႈ တီႈဢၼ်ႁဵတ်းႁႂ်ႈၵဝ်ၸဵပ်းၼႆႉ မၼ်းမီးပူႇမူးသိူဝ်း ပူႇၽၢၼ်းပႃႇၼႆႉလူးၼႆ။ ပေႃးပဵၼ်ၼၼ်ၵေႃႈ မၼ်းလႅၼ်ႈၶဝ်ႈၵႂႃႇ ၵႂႃႇဝၵ်ႉသႂ်ႇ ပူႇၽၢၼ်းပႃႇၼၼ်ႉ ၵႂႃႇဝၵ်ႉသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ပေႃးဝႃႈဢဝ်မိုဝ်းၵႂႃႇဝၵ်ႉသႂ်ႇ ၵေႃႈၶူပ်းပႅတ်ႈယဝ်ႉၵေႃႈ မၵ်ႉၵသဵတ်ႈၸႃႇႁဵတ်းၵၢၼ်ၼၼ်ႉၼႃႇ။ ပေႃးပူႇမူးသိူဝ်းၼၼ်ႉ တၢႆၵႂႃႇယဝ်ႉၼႆၵေႃႈ မီးလွတ်ႈယဝ်ႉၼႃႇ တၢင်းတုၵ်ႉၶ မၼ်းတေဢမ်ႇၸဵပ်းထႅင်ႈ။ ၶဝ်ႈၵႂႃႇတီႈပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ပေႃးပူႇမူးသိူဝ်းတၢႆယဝ်ႉၵေႃႈ ဢမ်ႇလႆႈၸဵပ်းယွၼ်ႉမၼ်းထႅင်ႈ၊ တေဢမ်ႇလႆႈတၢႆယွၼ်ႉမၼ်းထႅင်ႈ။ ၼႆႉ ႁဵတ်ႇႁၢၵ်ႈငဝ်ႈဢၵျွင်းၼၼ်ႉ မိူၼ်ၼင်ႇ ၶုၼ်သၢင်ႇသီႈ၊ ၽွၼ်းဢၵျူဝ်းၼၼ်ႉ မိူၼ်ၼင်ႇ မႃတီႈမၼ်းၶူပ်းလုၵ်ႈ။ ၸင်ႇဝႃႈ ဢၼ်ၵၢၼ်ႁဝ်းယၵ်ႉမၢတ်ႈမၢႆတြႃးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈ လုၵ်ႈၵႂႃႇမၢတ်ႈမၢႆတူၺ်း တေႃႇထိုင်ၸဵပ်း ၵႂႃႇမၢတ်ႈမၢတ်ႈမၢႆမၢႆ ဢဝ်ဢႃႇယုင်ႇၵႂႃႇၸွမ်းၸဵပ်းယူႇတိၵ်းတိၵ်းၼႆႉ ဢမ်ႇႁူႉဢဝ်ၺၢၼ်ႇပိင်ႇၺႃႇ တတ်းၸွမ်းတိၵ်းတိၵ်းၼႆႉ ၶႂ်ႈႁႂ်ႈၸဵပ်းမၼ်းႁၢႆတႄႉတႄႉ ၶႂ်ႈႁႂ်ႈတုၵ်ႉၶမၼ်းႁၢႆတႄႉတႄႉၼႆႉ မၼ်းၵေႃႈတေမိူၼ်ၼင်ႇမႃတီႈမၼ်းၶူပ်းလုၵ်ႈၼၼ်ႉဝႃႈ တိုၼ်းၶူပ်းၵေႃႈတိုၼ်းၸဵပ်း တိုၼ်းၸဵပ်းၵေႃႈတိုၼ်းၶူပ်းယူႇၼၼ်ႉၼႃႇ။ မၼ်းၵေႃႈဢမ်ႇႁူႉဝႃႈ ဢၼ်ဝိုတ်ႉမၼ်းပဵၼ်ၽႂ်။ မၼ်းမိူၼ်ၼင်ႇၼၼ်ဝႃႈ ဢၼ်ၸဵပ်းၼႆႉ မၼ်းလုၵ်ႉတီႈလႂ်မႃး၊ ဢၼ်တုၵ်ႉၶၼႆႉ မၼ်းသမ်ႉလုၵ်ႉတီႈလႂ်မႃး၊ ႁဵတ်းသင်လႄႈမီးၸဵပ်း၊ ႁဵတ်းသင်လႄႈမီးတုၵ်ႉၶၶၢၼ်ၸႂ်၊ ႁဵတ်းသင်လႄႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ။ ၼႆႉ လူဝ်ႇႁႃတီႈၼႆႈဝႃႈ။ လူဝ်ႇႁႃတီႈႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဝႃႈ။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ ၵွပ်ႈပိူဝ်ႈႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ မီးၵဝ် မီးႁဝ်း။ ၵွပ်ႈပိူဝ်ႈလွင်ႈၼႆႉဝႃႈ ပဵၼ်ႁဵတ်ႇတီႈႁဵတ်းႁႂ်ႈတုၵ်ႉၶၼႆႉ။ ပေႃးဢဝ်ၼႆႉဢွၵ်ႇဢဝ်ၼႆၵေႃႈ မၼ်းမိူၼ်ၼင်ႇၶုၼ်သၢင်ႇသီႈ တီႈဢၼ်ၵႂႃႇၶူပ်းၺႃး ပူႇမူးသိူဝ်း ပူႇၽၢၼ်းပႃႇ တၢႆပႅတ်ႈယဝ်ႉၼႆၵေႃႈ ၵၢင်ႇဢၼ်ဝႃႈၼၼ်ႉ ဢမ်ႇမီးၽႂ်ယိုဝ်းသႂ်ႇဢဝ် တေဢမ်ႇၸဵပ်း တေဢမ်ႇတုၵ်ႉၶၼၼ်ႉၼေႃႈ။ ပေႃးႁဵတ်ႇမၼ်းၵွႆပႅတ်ႈယဝ်ႉၼႆၵေႃႈ တီႈမႃးမၼ်းၵွႆပႅတ်ႈယဝ်ႉၼႆၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ဢၼ်ၼႆႉလွင်ႈၼိုင်ႈ။ ၵေႃႈလႆႈထႅင်ႈလွင်ႈၼိုင်ႈသမ်ႉၼႆ မိူၼ်ၼင်ႇၼွင်ဝႃႈၼႆ သီႇလၼႆႉ မၼ်းမိူၼ်ၼင်ႇ ၸိူင်ႉႁိုဝ်ၼႆ ယိူဝ်ႈယႃႈယိူၵ်ႈယၢၵ်ႈ ၽၵ်းတူပ်းၽၵ်းသင် တီႈမၼ်းဢွၵ်ႇၼႂ်းၼွင် ၽဵဝ်ႈပႅတ်ႈဝႃႈ။ ၵူၺ်းၵႃႈ ၼမ်ႉၼွင်ဢမ်ႇႁႅင်ႈ သႂ်လႆႈသႂ်ယူႇ မၼ်းဢမ်ႇယဝ်ႉတီႈၼၼ်ႈဝႃႈ။ ၵေႃႈၼႆ ႁႅမ်သမႃႇထိ သမထၼၼ်ႉၼႆသမ်ႉ ၶၢင်ႇၼမ်ႉၼွင်ဢွၵ်ႇ ၶၢင်ႇႁႅင်ႈဝႃႈ ႁႅင်ႈဢႃႈ ၼွင်ၵေႃႈၶၢင်ႇဢွၵ်ႇ သမ်ႉၶိုၼ်းလီတဵမ်ႁူဝ်ႁႃႉ တိုၼ်းတဵမ်ၶိုၼ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈသင်သမ်ႉလီတဵမ်လႃႇ။ ႁူဝ်ဢမ်ႇမႃးၵေႃႈ ပေႃးႁူဝ်မၼ်းယင်းတိုၵ်ႉမႃးယူႇၼႆၵေႃႈ မၼ်းတိုၵ်ႉလီတဵမ်ဝႃႈ။ မိူၼ်ၼင်ႇၼွင်ၶဵဝ်ႁဝ်းမိူဝ်ႈလဵဝ်ၼႆႉၼႃႇ။ ပေႃးမိူဝ်ႈလႂ်ႁူဝ်ယင်းမႃးၵေႃႈ မၼ်းယင်းတိုၵ်ႉမီးၼမ်ႉယူႇၼၼ်ႉၼႃႇ။ ပေႃးႁူဝ်မၼ်းႁႅင်ႈၵေႃႈ ၼမ်ႉမၼ်းၵေႃႈတေႁႅင်ႈဢႃႈ။ ထိုင်ၶၢင်ႇဢွၵ်ႇၵေႃႈ မၼ်းယင်းတေႁႅင်ႈႁင်းၵူၺ်းဢႃႈ။ ပေႃးဝႃႈႁူဝ်မၼ်းမႃးၵေႃႈ ၶႂ်ႈၶၢင်ႇၵေႃႈၶၢင်ႇဢႃႈ။ ပေႃးဝႃႈယင်းၵႂႃႇတိုတ်းႁူဝ်မၼ်းလႆႈၵေႃႈ မၼ်းၶႅၼ်းၶိုၼ်းယႂ်ႇလိူဝ်ၵဝ်ႇ ၶႅၼ်းၼမ်လိူဝ်ၵဝ်ႇ သမ်ႉတဵမ်ၶိုၼ်းမိူၼ်ၵဝ်ႇ။ ဝိပသ်သၼႃႇၼႆႉ မၼ်းသမ်ႉၵႂႃႇတတ်းတီႈငဝ်ႈမၼ်းၵမ်းၼိုင်ႈဝႃႈ တတ်းတီႈဢၵျွင်းမၼ်းဝႃႈ။ သမထၼၼ်ႉ ဢဝ်သတိမၢတ်ႈမၢႆတူၺ်းၼႆႉ ႁွင်ႉဝႃႈသမထၼႆႉ ၶၢင်ႇၼွင်ႁႅင်ႈဝႃႈ။ သီႇလၼႆႉ သမ်ႉႁဵတ်းႁႂ်ႈၼွင်ၼၼ်ႉသႂ်ဝႃႈ။ ဝိပသ်သၼႃႇၼႆႉ သမ်ႉၵႂႃႇတတ်းတီႈႁူဝ်မၼ်းဝႃႈ။ ႁူဝ်မႃး ႁူဝ်မႃးၵေႃႈ ႁၢင်ႈႁႅင်ႈၼၼ်ႉၼႃႇ။ ပေႃးႁူဝ်မၼ်းမႃးယဝ်ႉဝႃႈ ႁူဝ်ၼမ်ႉဢၼ်လႆမၼ်းမႃးယဝ်ႉၼႆၵေႃႈ ၼွင်ၼႆႉႁႅင်ႈမိူၼ်ၵဝ်ႇ။ ႁဝ်းႁၼ်ယႂ်ႇယူႇၸိူင်ႉၼႆၵေႃႈ ပေႃးႁူဝ်မၼ်းလႆမႃးၵေႃႈ ႁႅင်ႈဝႃႈ။ ၵွပ်ႈပိူဝ်ႈဝႃႈ မၼ်းမီးႁူဝ်မၼ်းၼၼ်ႉၼႃႇ။ မၼ်းယင်းတိုၵ်ႉမီးယူႇ။ လႄႈၵေႃႈ ပိူဝ်ႈၼၼ်ၼႆႉ ဢၼ်ၼႆႉ လွၵ်းလၢႆးဢၼ် ၵၢၼ်ဝိပသ်သၼႃႇၼႆႉ ယူႇလၢႆလၢႆ မၼ်းသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းတိၵ်းတိၵ်းဢႃႈ။ ၸွင်ႇဝႃႈ မၼ်းတေလႆႈၸႂ်ႉၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်တူၺ်း။ ဢမ်ႇၸႂ်ႈဝႃႈ ႁဝ်းမႃးၼင်ႈတြႃးၼႆႉ ၶႂ်ႈၸဵပ်းမၼ်းႁၢႆ ၶႂ်ႈတုၵ်ႉၶႁၢႆၼႆႉ ဢမ်ႇၸႂ်ႈ။ ဢၼ်ၸဵပ်းႁၢႆ တုၵ်ႉၶႁၢႆၼႆႉ ဢၼ်တီႈသုၶၵိူတ်ႇၼႆႉ မၼ်းပဵၼ်ၽွၼ်းဢၵျူဝ်း။ မၼ်းဢမ်ႇၸႂ်ႈဝႃႈ လူဝ်ႇၵႂႃႇမုင်ႈမွင်းႁႂ်ႈမၼ်းႁၢႆ၊ ဢမ်ႇၸႂ်ႈဝႃႈ ၵိလေႇသႃႇၼႆႉ မီးတီႈၶႃ မီးတီႈမိုဝ်း ဢမ်ႇၸႂ်ႈ။ ပေႃးဝႃႈမၼ်းၵိူတ်ႇၶိုၼ်ႈဝႆႉ မီးဝႆႉတီႈၼႂ်းတွၵ်ႇသွၵ်ႈၵၼ်လႄႈ မီးဝႆႉတီႈၶႃၼႆႉ ၵိလေႇသၼႆႉ တတ်းၶၢႆပႅတ်ႈၵေႃႈယဝ်ႉ ပေႃးတေလႆႈတြႃးတႄႉ။ ပေႃးတတ်းၶၢႆပႅတ်ႈ ၵေႃႈသမ်ႉၵႂႃႇၸဵပ်းၶႃတၢင်းၶႃၶႂႃၼိုင်ႈၼင်ႇၵဝ်ႇသေ ပေႃးၸဵပ်းၶႃၶႂႃၼိုင်ႈၼႆႉ တတ်းပႅတ်ႈၶႃၶႂႃ သမ်ႉၵႂႃႇၸဵပ်းၶႃသၢႆႉ၊ ပေႃးတတ်းၶႃသၢႆႉပႅတ်ႈၼႆ သမ်ႉၵႂႃႇၸဵပ်းၵူၼ်ႈၼင်ႇၵဝ်ႇ ၸဵပ်းဢႅဝ်ၼင်ႇၵဝ်ႇ။ မၼ်းၶၢႆႉတိၵ်းတိၵ်းၼႃႇ။ တီႈတႄႉ ၵိလေႇသႃႇၼႆႉ မၼ်းမီးတီႈၶႃတီႈမိုဝ်း ဢမ်ႇၸႂ်ႈ။ မၼ်းမီးတီႈဢၼ်ႁဝ်းယိုတ်းယပ်းၵပ်းမၼ်းမႃး ပဵၼ်ႁဝ်းမီးႁဝ်းၼၼ်ႉၼႃႇ။ ယိုတ်းယပ်းၵပ်းဢၼ်လႂ်ဝႆႉၼႆၵေႃႈ ဢၼ်ၼၼ်ႉၼႃႇ ပဵၼ်ႁဵတ်ႇဢၵျွင်းတုၵ်ႉၶ။ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ၵဝ်မီးၵဝ်ၼႆႉ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ပေႃးတေဢုပ်ႇၸူးမူတ်းသဵင်ႈသဵင်ႈၼႆႉ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇလႆႈ ၶႂ်ႈပဵၼ်ၶႂ်ႈမီး လေႃးၽ တေႃးသ မေႃးႁ မႃႇၼ တိတ်ႉထိ ပဵၼ်မေႃႇတီႈၵိူတ်ႇတီႈၵိလေႇသႃႇ ၽႄႈတိုၼ်းယႂ်ႇ မိူၼ်ၼင်ႇ ႁူဝ်ၼမ်ႉ တီႈမၼ်းသူင်ႇလႆမႃးယူႇဢမ်ႇၶၢတ်ႇ လႆယူႇတိၵ်းတိၵ်း ၸိုမ်းယူႇတိၵ်းတိၵ်း ဢမ်ႇမီးမိူဝ်ႈၶၢတ်ႇ။ ဢၼ်မၼ်းဢမ်ႇမီးမိူဝ်ႈၶၢတ်ႇၼႆႉ မၼ်းပဵၼ်လွင်ႈတၼ်ႇႁႃႇ ႁဵတ်းႁၢင်ႈသၢင်ႈပွင်။ ၼင်ႇႁိုဝ်လႄႈ မၼ်းသမ်ႉတေၵိုၼ်းၼႆႉ ဢဝိၸ်ႉၸႃႇသမ်ႉတပ်ႉဝႆႉထႅင်ႈ တပ်ႉသုင်ဝႆႉ တပ်ႉသုင်ထႅင်ႈ ၼင်ႇႁိုဝ်ၼမ်ႉပေႃးတေၵိုၼ်း ၼင်ႇႁိုဝ်ၼမ်ႉပေႃးတေယႂ်ႇ မၼ်းတေဢမ်ႇၵႄႇၼၼ်ႉ ဢဝိၸ်ႉၸႃႇၼၼ်ႉ သမ်ႉႁဵတ်းၵၢၼ်ထႅင်ႈ။ ဢဝိၸ်ႉၸႃႇလႄႈတၼ်ႇႁႃႇ ဢဝိၸ်ႉၸႃႇလႄႈၼမ်ႉလႆ တၼ်ႇႁႃႇၼႆႉ မိူၼ်ၼင်ႇတပ်ႉဝႆႉ တပ်ႉႁႂ်ႈမၼ်းၵႂၢင်ႈ ပေႃးႁဝ်းတပ်ႉမၼ်းၵႂၢင်ႈ ၼမ်ႉပေႃးယႂ်ႇ မိူၼ်ပိူၼ်ႈႁဵတ်းၽၢႆၼၼ်ႉၼႃႇ။ ပေႃးပွႆႇၼႆ မၼ်းၵေႃႈလႆၼႃႇ။ ၼင်ႇႁိုဝ်မၼ်းတေဢမ်ႇလႆ ၼင်ႇႁိုဝ်မၼ်းတေယႂ်ႇၼႆၼႆႉ ဢဝိၸ်ႉၸႃႇၼႆႉ သမ်ႉႁဵတ်းၵၢၼ်မၼ်းထႅင်ႈ။ ၵၢၼ်တြႃးႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ။ ၼင်ႇႁိုဝ်တေႁဝ်းပေႃးတေဢမ်ႇပူၼ်ႉၼႂ်းၼႆႉ မၼ်းၼၼ်ႉၼႆႉၵေႃႈ မၼ်းၵေႃႈ ႁႃလွင်ႈတၢင်းၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်ႁဝ်းပေႃးလီပေႃးၸႂ်ၼၼ်ႉ။ ဢဝိၸ်ႉၸႃႇ လွင်ႈတၢင်းႁၼ်ၽိတ်းၼၼ်ႉ ၼင်ႇႁိုဝ်မၼ်းပေႃးလီပၼ်ႁႅင်းၸႂ်ႁဝ်းၼႆႉ ႁဝ်းၵေႃႈသူၼ်းႁူႉၵူႈၸိူဝ်ႉၵူႈလွင်ႈဢႃႈ။ လွင်ႈတၢင်းဢဝိၸ်ႉၸႃႇၼၼ်ႉ ၸင်ႇဝႃႈ တၢၼ်ႇႁဝ်းတေမေႃႁူႉၸၵ်းမၼ်းလႆႈၼၼ်ႉၼႆႉ ႁဝ်းလူဝ်ႇဢဝ်ဢၼတ်ႉတဝိၸ်ႉၸႃႇ။ ၸင်ႇဝႃႈ ဢၼတ်ႉတ ဢၼတ်ႉတ ၼင်ႇႁိုဝ်လႄႈ တေတတ်းၶၢတ်ႇပႅတ်ႈတၼ်ႇႁႃႇၼၼ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းလူဝ်ႇဢဝ် လွင်ႈတၢင်းပွႆႇဝၢင်းလႄႈ လွင်ႈတၢင်းဢၼတ်ႉတ တီႈမၼ်းဢုပ်ႉပိူင်ႇၽွင်ႈငမ်းမၼ်းလႆႈ ဢဝ်လွင်ႈတၢင်းသမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ တေႃႇတိုၵ်းသႂ်ႇတၼ်ႇႁႃႇ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ၼၼ်ႉ။ လွင်ႈတၢင်းဢၼ်ၶႂ်ႈယၢၵ်ႈၶႂ်ႈလႆႈၶႂ်ႈပဵၼ်ၼၼ်ႉ လိူဝ်သေဝႃႈ မီးလွင်ႈတၢင်းသမ်ႇမႃႇသင်ႇၵပ်ႉပ ဝူၼ်ႉမၢၼ်ႇမႅၼ်ႈ မၼ်းၸင်ႇလီ ၶၢတ်ႇလူင်းလႆႈ။ လွင်ႈတၢင်းႁၼ်ၽိတ်းၼၼ်ႉ လွင်ႈတၢင်းဢဝိၸ်ႉၸႃႇ တၢင်းႁၼ်ၽိတ်းၼႆႉ တေလႆႈႁၼ်ဢၼ်မၢၼ်ႇမႅၼ်ႈၼႆလႄႈ တေႃႇတိုၵ်းသႂ်ႇမၼ်း ဝူၼ်ႉၸွမ်းႁၼ်ၸွမ်း ဝူၼ်ႉၸွမ်းႁၼ်ၸွမ်းၼႆႉ တၢင်းႁၼ်ၽိတ်း ဝူၼ်ႉၽိတ်းပေႃႇမႃးၼႆႉၵေႃႈ တၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ ပဵၼ်ၵူႈတူၺ်းၵၼ်ၵႂႃႇ တိၵ်းတိၵ်းၸိူင်ႉၼႆၼေႃႈ။ ၸင်ႇဝႃႈ ဢၼ်ႁၼ်ဝူၼ်ႉ ဝူၼ်ႉႁၼ်ၼၼ်ႉ မၼ်းၽဵင်ႇပဵင်းၵၼ်ၵႂႃႇ။ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ပဵၼ်ဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။